ပီသႃႇသၼႃႇ ၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႄႈ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 11 တႆး ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝႃႈလႆႈယူႇ 3 ၶမ်ႈ။ ပီၶရိတ်ႉ ဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁူၵ်း တီႈဢၼ်ႁဝ်းဝႃႈ တေလႆႈယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶၢဝ်းယၢမ်း 6 မူင်း တေႃႇထိုင် 8 မူင်း၊ ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယွၼ်ႇယၢၼ်းပူၼ်ႉၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း ၸၢင်ႈပဵၼ်ထိၼမိတ်ႉထ ယူႇယူႇ ပေႃးဢမ်ႇပူၼ်ႉသင်မႃးၼႆၵေႃႈ မၼ်းၸၢင်ႈတူၵ်းၸႂ် ၸၢင်ႈၶလိၵ်ႉၵႂႃႇၸိူင်ႉၼႆ။ ၵွပ်ႈပိူဝ်ႈသမႃႇထိ ပေႃးဢဝ်သတိဢွၼ်ႁူဝ်ပူၼ်ႉၼႃႇၼႆၵေႃႈ မိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်းၼႃႇ ႁူဝ်မၼ်းၸဵပ်းႁႅင်း ၸဵပ်းၶိုၼ်ႈ ၸဵပ်းႁႅင်း ၵူဝ်ဢမ်ႇၶၢမ်ႇလႆႈ။ သဵၼ်ႈတၢင်းသၢႆၵၢင်ၼႆႉ သဵၼ်ႈတၢင်းမၸ်ႉၸျိမပတိပတႃႇၼႆႉ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼႆႉ မၼ်းပဵၼ်ပိင်ႇၺႃႇ တီႈလႆႈဢဝ်ပိင်ႇၺႃႇဢွၼ်ႁူဝ်။ ဢမ်ႇၸႂ်ႈဝႃႈ ႁဝ်းၼင်ႈတြႃးၼႆႉ ပေႃးမၼ်းၸဵပ်းမႃးၵေႃႈ ၽိုၼ်ႉပၼ်လႄႈ ၶဵင်ႈၼႃႇၵေႃႈ ဢမ်ႇလီလူးၼႆ ဢမ်ႇၸႂ်ႈၸိူင်ႉၼၼ်ၵေႃႈ ပေႃးႁဝ်းၼင်ႈယဝ်ႉၼႆၵေႃႈ ဢထိထၢၼ်ႇၶွင်ႁဝ်းၼႃႇ ယႃႇပေမၼ်းလူႉ ႁဝ်းတင်း 2 ၸူဝ်ႈမူင်းၼႆႉ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ဝေႇယၢင်ႇပိင်ႇၺႃႇ ၶေႃႈမိူဝ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း သၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ႁႂ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ႁႂ်ႈၸႂ်ၶဝ်ႈယၢဝ်းယၢဝ်း ႁႂ်ႈၸႂ်ဢွၵ်ႇယၢဝ်းယၢဝ်း ႁႂ်ႈၸႂ်ၶဝ်ႈလိုၵ်ႉလိုၵ်ႉ ႁႂ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇယႅၵ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႉတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇၼႆ တီႈဝႃႈပဵၼ်ၶွင်ႁဝ်း မီးႁဝ်း ဢၼ်ဝႃႈၼၼ်ႉ တီႈဢၼ်ႁဝ်းဢုပ်ႉပိူင်ႇလႆႈၼၼ်ႉ မီးဢၼ်ၸိူဝ်းလွင်ႈ တီႈဢၼ်ပဵၼ်ၶွင်ႁဝ်း ဢၼ်ၼႆႉ ႁဝ်းမေႃဝူၼ်ႉဝၢင်းဝႃႈပဵၼ်ဢၼတ်ႉတ။ ၸွင်ႇဝႃႈမၼ်းႁၼ်ငၢႆႈႁၼ်ၽႂ်းႁၼ်ဝႆးၼၼ်ႉ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပေႃးယဝ်ႉ ဝႅပ်ႇယဝ်ႉ ပေႃးၼႆႉ ၶဝ်ႈယဝ်ႉ မၼ်းဢွၵ်ႇၶိုၼ်းၵေႃႈတၢႆ၊ ဢွၵ်ႇယဝ်ႉ ၶဝ်ႈၶိုၼ်းၵေႃႈတၢႆ၊ ပေႃးယဝ်ႉ ဝႅပ်ႇၵေႃႈတၢႆ၊ ဝႅပ်ႇယဝ်ႉ ပွင်ႈၶိုၼ်းၼႆၵေႃႈတၢႆ။ ၵွပ်ႈပိူဝ်ႈသင်ၼႆ ပေႃးႁဝ်းၶိူၺ်းၸႂ်ၶဝ်ႈယဝ်ႉၼႆ ၵွပ်ႈပိူဝ်ႈႁဝ်းဢမ်ႇဢုပ်ႉပိူင်ႇလႆႈၼႃႇ မၼ်းၵေႃႈၶဝ်ႈယူႇဢွၵ်ႇယူႇႁင်းမၼ်းၸိူင်ႉၼၼ်ၼႃႇ။ ပေႃးမိူဝ်ႈလႂ်လႄႈ မၼ်းၵိုတ်းပႅတ်ႈၵေႃႈ ႁူႉဝႃႈတေတၢႆၵူၺ်း၊ တၢႆယဝ်ႉၵေႃႈၵိူတ်ႇၵူၺ်း။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းဝူၼ်ႉဝႃႈ ၵိူတ်ႇတၢႆမၼ်းၼၼ်ႉ ဢၼ်ၼႆႉ မၼ်းပႃးပိင်ႇၺႃႇ။ ဢမ်ႇၸႂ်ႈဝႃႈ တူၺ်းယူႇၸိူင်ႉၼၼ်တိၵ်းတိၵ်း ႁၼ်ယူႇ ႁူႉယူႇ သမ်ႉဢမ်ႇဝူၼ်ႉ၊ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇဝူၼ်ႉႁဵတ်းၵၢၼ်မၼ်း။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၸႂ် သမ်ႉဢမ်ႇၸႂ်ႈၵဝ် ၼႆႉ မၼ်းပိူင်ႈၵၼ်ၸိူင်ႉၼႆ။ ၵမ်းၼၼ်ႉၼႆႉ ႁၼ်ယူႇ ႁူႉယူႇ သမ်ႉဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ ပေႃးလၢႆးဝိပသ်သၼႃႇၼႆႉ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ် ၼႆႉပဵၼ်လၢႆးဝိပသ်သၼႃႇ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းၶမ်ႈၶိုၼ်းထူၼ်ႈႁူၵ်း ၼႆႉၵေႃႈ ႁဝ်းတေဢဝ်ပိူင်ဢၼတ်ႉတ ပဵၼ်ႁဝ်းယၢမ်ႈႁေႃးမႃး ၵူႈပွၵ်ႈပွၵ်ႈ ၼႂ်းပၢင်တြႃးပွၵ်ႈၵမ်းလႂ်ၼႆႉၵေႃႈ ႁဝ်းၵေႃႈဢဝ်လွင်ႈတၢင်းပိူင်ဢၼတ်ႉတၼႆႉ တင်ႈတႄႇပွၵ်ႈထူၼ်ႈ 1 တေႃႇထိုင် 16 ၼႆႉၼႆၵေႃႈ တေလႆႈႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈ။ ၵွပ်ႈပိူဝ်ႈမၼ်းပဵၼ်ပိူင်ႁဝ်းယဝ်ႉၼႆလႄႈ ပေႃးႁဝ်းဢမ်ႇႁေႃးၼႆၵေႃႈ ဢၼ်ၸႃႉမႃးမႂ်ႇ ယင်းပႆႇႁူႉ ပႆႇလႆႈထွမ်ႇလႆႈယိၼ်းတိူဝ်ႉ ၼႃႇ သမ်ႉတေ ထၢင်ႇၽိတ်းထၢင်ႇပိူင်ႈဝႃႈ သမ်ႉဢဝ်တီႈလႂ်မႃး ဢၼတ်ႉတဝႃႈၼၼ်ႉ ပႆႇလႆႈယၢမ်ႈထွမ်ႇယၢမ်ႈယိၼ်းတီႈလႂ်ၼႆ တေထၢင်ႇၵေႃႈ ထၢင်ႇယူႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇယဝ်ႉၼႆၸိုင် မၼ်းၸဝ်ႈ ထိုင်တီႈၶုၼ်သၢင်မႃးၽိတ်ႈပၢင်း ႁႂ်ႈမၼ်းၸဝ်ႈဢွၵ်ႇႁေႃးတြႃး။ ၵွပ်ႈပိူဝ်ႈမၼ်းၸဝ်ႈသူၺ်ႇဝိမုတ်ႉတိ သူၺ်ႇၽလသမႃႇပတ်ႉ ၼႂ်းၶၢဝ်းတၢင်းဢွၵ်ႇ 2 လိူၼ်တုမ်ႉတုမ်ႉ ၵႂႃႇႁေႃး ၵႂႃႇသွၼ် ၵႂႃႇသင်ႇပၼ်ၽႂ်တိူဝ်ႉ ဢဝ်တင်ႈတႄႇ လိူၼ် 6 မူၼ်း ၽၢႆႇတႆး လိူၼ် 7 မူၼ်း ၽၢႆႇမိူင်းၼၼ်ႉ တေႃႇထိုင် လိူၼ် 8 မူၼ်း ၽၢႆႇတႆး လိူၼ် 9 မူၼ်း ၽၢႆႇမိူင်းၼၼ်ႉ ၼႂ်းၶၢဝ်းတၢင်း 2 လိူၼ်လုမ်းလုမ်းၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် တီႈဢၼ်လႆႈႁဵတ်းဝေႇယႃႇဝၸ်ႉၸ မိူဝ်ႈဢၼ်တိုၵ်ႉပဵၼ်ၼေႃႇလွင်းၸဝ်ႈ ပဵၼ်သိတ်ႉထတ်ႉထယူႇ တိုၵ်ႉဢွၵ်ႇထိူၼ်ႇဢွၵ်ႇပႃႇ ႁဵတ်းၸဝ်ႈယႃႇသေႇယႃႇႁၢၼ် ၸၢင်ႉတိုဝ်းၵမ်တြႃး တုၵ်ႉၶၸရိယႃႇယူႇၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈပွၵ်ႈၶိုၼ်းမႃးၵိၼ်မႃးသုမ်းၶိုၼ်းၼႆလႄႈ ၶဝ်ၵေႃႈဢမ်ႇယုမ်ႇၼႆလႄႈ ဢဝ်ပၢႆႈပႅတ်ႈ ၼေႃႇလွင်းၸဝ်ႈႁဝ်း။ ၼေႃႇလွင်းၸဝ်ႈႁဝ်း ၸင်ႇလႆႈၶတ်းၸႂ်ၵၢၼ်တြႃးယဝ်ႉလႄႈ လႆႈမၵ်ႉတြႃး ၽူဝ်ႇတြႃးၵႂႃႇယဝ်ႉ ႁူႉဢၼ်သၽေႃးဢၼတ်ႉတ လီလီငၢမ်းငၢမ်းယဝ်ႉၼႆလႄႈ ၵွပ်ႈပိူဝ်ႈၼၼ်လႄႈ ၶုၵ်းၸႂ်လႆႈၶဝ်ၸဝ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈ ၸင်ႇလႆႈလုၵ်ႉဢဝ်တီႈမၼ်းၸဝ်ႈ တီႈပုတ်ႉထၵယႃႇၼၼ်ႉၼႃႇ မုင်ႈၼႃႈမႃးတီႈမိူင်းပႃႇရႃႇၼသီႇ တီႈသူၼ်သိူဝ်း မိူင်းပႃႇရႃႇၼသီႇ တီႈဢၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ယူႇသဝ်းဝႆႉၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ မိူဝ်ႈလိူၼ် 8 မူၼ်း တႆးလိူၼ် 9 မူၼ်းၶိုၼ်ႈၼၼ်ႉၼႆႉ မၼ်းၸဝ်ႈၵေႃႈ ၸင်ႇလႆႈႁေႃးထမ်ႇမသဵတ်ႈၸႃႇ ဢွၼ်တၢင်း။ ၵွပ်ႈပိူဝ်ႈသင်ၼႆ တြႃးထမ်ႇမသဵတ်ႈၸႃႇၼၼ်ႉ မၼ်းယိူင်းဢၢၼ်းထိုင် ၽီၶဝ်သၢင်ၶဝ်။ ၵွပ်ႈပိူဝ်ႈၽီသၢင်ၶဝ်ၼႆႉ ပေႃးတေႁေႃးၵပ်းၵၢႆႇလူၺ်ႈလွင်ႈရုပ်ႈၼၢမ်ႇၶၼ်ႇထႃႇ ႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတ ရုပ်ႈၼၢမ်ႇၶၼ်ႇထႃႇ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ ဢၼ်ဝႃႈၼၼ်ႉ ၶဝ်ၵေႃႈဢမ်ႇယုမ်ႇ။ ၵွပ်ႈပိူဝ်ႈၽီလႄႈသၢင်ၼႆႉ မၼ်းဢမ်ႇမီးၸဵပ်း မၼ်းဢမ်ႇမီးထဝ်ႈ မၼ်းဢမ်ႇမီးပဵၼ်ဢႃႈ။ ၵွပ်ႈပိူဝ်ႈပေႃးၵႂႃႇၵိူတ်ႇၼႂ်းမိူင်းၽီၼၼ်ႉ မၼ်းၵေႃႈၵိူတ်ႇၵေႃႈယႂ်ႇၵမ်းလဵဝ် မၼ်းဢမ်ႇၸႂ်ႈမိူၼ်ၼင်ႇလုၵ်ႈဢွၼ်ႇ တီႈဢၼ်ႁဝ်းပဵၼ်ယူႇမိူင်းၶူင်းၵၢင်ၼႆႉ။ ၵွပ်ႈပိူဝ်ႈၼၼ် ၼႂ်းလွင်ႈတၢင်းထဝ်ႈပဵၼ်ႁိုဝ်ၵေႃႈ ၶဝ်ဢမ်ႇႁူႉ၊ လွင်ႈတၢင်းပဵၼ်ၼၼ်ႉပဵၼ်ႁိုဝ်ၼႆၵေႃႈ ၶဝ်ဢမ်ႇႁူႉ။ ၶဝ်ႁူႉဝႃႈ ၵိူတ်ႇယဝ်ႉၵေႃႈတၢႆ။ လွင်ႈတၢင်းထဝ်ႈမႃး ပေႃးလိုမ်းတၢႆ ဢၢပ်ႈမိူၼ်ၼင်ႇတေဢမ်ႇတၢႆဢႃႈ။ ၽီမၼ်းၵေႃႈ ပိူဝ်ႈဢသၢၵ်ႈမၼ်းယၢဝ်းၼႃႇ၊ သၢင်ၵေႃႈ ပိူဝ်ႈဢသၢၵ်ႈမၼ်းယၢဝ်းၼႃႇၼႆလႄႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်း ၸင်ႇလႆႈၵႂႃႇႁေႃး ၵပ်းၵၢႆႇလူၺ်ႈလွင်ႈ ထမ်ႇမသဵတ်ႈၸႃႇ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ မၼ်းၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ လွင်ႈတၢင်းၵိူတ်ႇၵေႃႈပဵၼ်တုၵ်ႉၶ၊ လွင်ႈတၢင်းထဝ်ႈၵေႃႈပဵၼ်တုၵ်ႉၶ၊ လွင်ႈတၢင်းပဵၼ်ၼၼ်ႉၵေႃႈပဵၼ်တုၵ်ႉၶ၊ လွင်ႈတၢင်းတၢႆၼႆႉၵေႃႈပဵၼ်တုၵ်ႉၶ။ သမ်ႉလႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇတီႈၵေႃႈၽၢတ်ႇတၢႆၼႆႉၵေႃႈပဵၼ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈၼႆႉၵေႃႈပဵၼ်တုၵ်ႉၶ။ ပွင်ႇဝႃႈ ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶလူင် ပဵၼ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶတီႈဢၼ်မၼ်းမီးတႄႉ။ ၵွပ်ႈပိူဝ်ႈသင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႃႇ။ ၵွပ်ႈပိူဝ်ႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ၽွၼ်းဢၵျူဝ်းၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈမၼ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈမၼ်း။ ၵွပ်ႈပိူဝ်ႈတူဝ်ၵိလေႇသႃႇ 10 ပိူင် ဢဝ်တင်ႈတႄႇ လေႃးၽ တေႃးသ မေႃးႁ မႃႇၼ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵုၵုတ်ႉၸ ထိၼမိတ်ႉတ ႁိရိဢေႃးတပ်ႉပ ၼႂ်းၵိလေႇသႃႇ 10 တူဝ်။ ပေႃးမႃးယေႃႈၵႅပ်ႈၼႆ မီးသၢမ်တူဝ် ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ဢၼ်ၼႆႉႁူႉၽူဝ် တင်းမူတ်းတင်းသဵင်ႈ ၼႂ်းသၸ်ႉၸဝႃႇလႃႇ တင်းမူတ်းတင်းသဵင်ႈ ဢဝ်တင်ႈတႄႇ မိူင်းဢပႄႇသီႇၽုမ်ႇမိ သီႇ၊ ယဝ်ႉၵေႃႈ မိူင်းၶူင်းၵၢင် ၼိုင်ႈ၊ မိူင်းၽီႁူၵ်းၶူင်း မိူင်းသၢင် ပထမ တုတိယ တတိယ ၸၢၼ်ႇ ႁွတ်ႈထိုင်တီႈမိူင်းၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ တေႃႇထိုင်ႁွတ်ႈထိုင်မိူင်းသုတ်ႉထဝႃႇသ တင်းမူတ်းတင်းသဵင်ႈၼႆႉ မီးယူႇ 31 ၶူင်းၼႆႉ။ ပႃးၸၼ်ႉသုတ်ႉထဝႃႇသႁႃႈပုင်ႇၼၼ်ႉ ပဵၼ်ၸၼ်ႉၸဝ်ႈဢၼႃႇၵၢမ်ႇၶဝ်ၼႃႇ။ ၵႃႇမတၼ်ႇႁႃႇၼၼ်ႉ မၼ်းပဵၼ်ႁိုဝ်ၼႆ ၵႃႇမတၼ်ႇႁႃႇဝႃႈၼၼ်ႉ ၼႂ်းမိူင်းဢပႄႇသီႇၽုမ်ႇမိ ၼိုင်ႈ၊ မိူင်းၶူင်းၵၢင် ၼိုင်ႈ၊ မိူင်းၽီႁူၵ်းၶူင်းၼႆႉ ႁွင်ႉဝႃႈပဵၼ်ၵႃႇမတၼ်ႇႁႃႇ။ ရူႇပတၼ်ႇႁႃႇၼႆႉ မိူင်းသၢင်ရူႇပ၊ ဢရူႇပတၼ်ႇႁႃႇၼႆႉ မိူင်းသၢင်ဢရူႇပ။ ၵွပ်ႈပိူဝ်ႈၸိူင်ႉၼႆ မၼ်းယင်းတိုၵ်ႉမီးတၼ်ႇႁႃႇ မီးၵႂၢမ်းယၢၵ်ႇႁႂ်ႈၶႂ်ႈပဵၼ် ဢမ်ႇပႆႇသုတ်းတိူဝ်းၼၼ်ႉလႄႈ ၸင်ႇလႆႈႁွင်ႉဝႃႈ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵွပ်ႈပိူဝ်ႈတၼ်ႇႁႃႇ ဢၵျွင်းၵိလေႇသႃႇ ႁွင်ႉဝႃႈတူဝ်ဢၵျွင်းတုၵ်ႉၶၼၼ်ႉ ဢွၼ်ႁူဝ်ၼႆႉ ပေႃးတေဢဝ်ယေႃႈမၼ်းဝႃႈတႄႉတႄႉၼႆႉ ၵွပ်ႈပိူဝ်ႈတၼ်ႇႁႃႇ မၼ်းၸင်ႇလႆႈပဵၼ်ဢုပႃႇတၢၼ်ႇ။ ၵွပ်ႈပိူဝ်ႈမီးဢုပႃႇတၢၼ်ႇၼႆ ၸင်ႇလႆႈမီးၵၢမ်ႇ။ ၵၢမ်ႇၼၼ်ႉ မၼ်းပဵၼ်သင်ၼႃႇ၊ ၵၢမ်ႇလမ် ၵၢမ်ႇဢမ်ႇလီၼၼ်ႉ ႁွင်ႉဝႃႈပဵၼ်ဢပႄႇသီႇၽုမ်ႇမိ။ ၵၢမ်ႇလီဢၼ်ဝႃႈၼၼ်ႉ ၵၢမ်ႇၶၢဝ်ၼၼ်ႉ သမ်ႉပဵၼ်မိူင်းၶူင်းၵၢင် ၼႂ်းမိူင်းၽီႁူၵ်းၶူင်း။ ၵၢမ်ႇဢမ်ႇၶၢဝ်ဢမ်ႇလမ် ဢၼ်ႁွင်ႉဝႃႈၵၢမ်ႇသႂ်ၼၼ်ႉ သမ်ႉပဵၼ်ၵၢမ်ႇၶွင်မိူင်းရူႇပ ဢရူႇပ။ ၵွပ်ႈပိူဝ်ႈဢၼ်ၼႆႉ ဢွၼ်ႁူဝ်ၼႆႉၵေႃႈ ၶႂ်ႈဝႃႈ လွင်ႈတၢင်းတီႈၽြႃးပဵၼ်ၸဝ်ႈႁေႃးၼၼ်ႉၼႆႉၵေႃႈ ၶႂ်ႈဝႃႈၼႆ ၵွပ်ႈပိူဝ်ႈ ယိူင်းဢၢၼ်းထိုင်ၽီၶဝ်သၢင်ၶဝ်ၵေႃႈၸႂ်ႈ၊ ယိူင်းဢၢၼ်းထိုင်ၸဝ်ႈပၼ်ႇၸဝၵ်ႉၵီႇၶဝ်ၵေႃႈၸႂ်ႈ၊ ၵူၺ်းၵႃႈ ၵမ်ႈၼမ်ၼႆႉ ယိူင်းဢၢၼ်းထိုင်ၽီၶဝ်သၢင်ၶဝ်။ ၵွပ်ႈပိူဝ်ႈ ႁဵတ်းၵျၢင်ႉတိုဝ်းၵမ်တြႃးမႃး ပုၼ်ႈတႃႇတႃႇတေပဵၼ်သၢင်လႄႈၼႃႇ၊ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်လႄႈ မိူၼ်ၼေႃႇၸဝ်ႈႁဝ်း တိုၵ်ႉပဵၼ်ၼေႃႇလွင်းယူႇၼႆႉၼႆႉၵေႃႈ ၵွပ်ႈပိူဝ်ႈ တႃႇတေပဵၼ်သၢင်လႄႈ မၼ်းယင်းတိုၵ်ႉမီး ၵၢၼ်တႃႇတေၶိုၼ်ႈၵႂႃႇၵိူတ်ႇၶိုၼ်းပဵၼ်သၢင် တီႈဢရူႇပတၼ်ႇႁႃႇၼၼ်ႉ။ ၵွပ်ႈပိူဝ်ႈၼၼ် သဵၼ်ႈတၢင်းတီႈဢၼ်ႁဝ်းလႆႈဢွၼ်ႁဵတ်းၵၼ်မႃးၼႆႉၼႆႉ မၼ်းဢမ်ႇၸႂ်ႈသဵၼ်ႈတၢင်းဢၼ်သၢႆၵၢင်ၼႆႉ၊ မဵဝ်းဢၼ်ၶဵင်ႈၵေႃႈၶဵင်ႈပူၼ်ႉ၊ မဵဝ်းဢၼ်ယွၼ်ႇယၢၼ်းၼႆႉၵေႃႈယွၼ်ႇယၢၼ်းပူၼ်ႉၼႆႉ။ ၵွပ်ႈပိူဝ်ႈဢၼ်ၼၼ်ႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆလႄႈ မၼ်းၸဝ်ႈၸင်ႇလႆႈႁေႃးၵပ်းၵၢႆႇလူၺ်ႈလွင်ႈ ဢဝ်တင်ႈတႄႇမိူင်းၶူင်းၵၢင် မိူင်းၽီ မိူင်းဢပႄႇသီႇၽုမ်ႇမိ ႁွတ်ႈထိုင်မိူင်းၽီ ဢၼ်ႁဝ်းလႆႈထွမ်ႇလႆႈငိၼ်း ၼႂ်းထမ်ႇမသဵတ်ႈၸႃႇၼၼ်ႉၼႃႇ။ တင်ႈတႄႇ ဢၼ်ႁဝ်းၵႆႉလႆႈထွမ်ႇလႆႈယိၼ်း ၵႆႉလႆႈႁေႃးၼၼ်ႉ မၢင်ပွၵ်ႈႁဝ်းသမ်ႉၸူမ်းၼင်ႇၵဝ်ႇ လႆႈႁေႃးမိူင်းၽီမိူင်းသၢင်ၼႆႉၵေႃႈ ပေႃးသႃႇထု သႃႇထုဢဝ်ၼင်ႇၵဝ်ႇ။ ပေႃးသႃႇထုၵေႃႈ ယင်းၶႂ်ႈၵႂႃႇၵိူတ်ႇယူႇၼေႃႈ။ မိူၼ်ၼင်ႇ Cātumahārājikānaṃ devānaṃ saddaṃ sutvā, tāvatiṃsānaṃ devānaṃ saddaṃ sutvā, yāmānaṃ devānaṃ saddaṃ sutvā, tusitānaṃ devānaṃ saddaṃ sutvā, nimmānaratīnaṃ devānaṃ saddaṃ sutvā, paranimmitavasavattinaṃ devānaṃ saddaṃ sutvā, brahmapārisajjānaṃ devānaṃ saddaṃ sutvā, brahmapurohitānaṃ devānaṃ saddaṃ sutvā. မၢင်ပွၵ်ႈႁဝ်းႁေႃး ႁဝ်းသမ်ႉသႃႇထုဢဝ် သႃႇထုဢဝ်ၼႆၼေႃႈ။ ပွင်ႇဝႃႈ ႁဝ်းၶႂ်ႈၵႂႃႇၵိူတ်ႇယဝ်ႉၼေႃႈ ပေႃးသႃႇထုဢဝ်ၵေႃႈ။ တီႈတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈႁဝ်း ဝႃႈလွင်ႈဢပျတ်ႈ ပေႃးႁဵတ်းၵၢၼ်လွင်ႈၼႆႉၵေႃႈ ပိူဝ်ႈတၼ်ႇႁႃႇ ၵႃႇမတၼ်ႇႁႃႇ ႁဵတ်းၵၢၼ်လွင်ႈတၢင်းဢၵုသူဝ်ႇ ဢၼ်ဝႃႈၼၼ်ႉ မၼ်းတေတူၵ်းလူင်းၵႂႃႇ ဢပႄႇသီႇၽုမိ။ ၵူၺ်းၵႃႈ ပေႃးၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈဢပႄႇသီႇၽုမိ ႁဝ်းလူဝ်ႇသႃႇထုၼင်ႇၵဝ်ႇ။ သတ်းတိရိတ်ႉသၢၼ်ႇၼႆႉၵေႃႈ သႃႇထုၼင်ႇၵဝ်ႇ၊ ပဵတ်ႉတႃႇၼႆႉၵေႃႈ လူဝ်ႇသႃႇထုၼင်ႇၵဝ်ႇ၊ ဢသုရၵၢႆႇၼႆႉၵေႃႈ လူဝ်ႇသႃႇထုၼင်ႇၵဝ်ႇ၊ ၼႃးလၢႆးၼႆႉၵေႃႈ လူဝ်ႇသႃႇထုၼင်ႇၵဝ်ႇ။ ႁဝ်းသမ်ႉၶႂ်ႈလိူၵ်ႈဢၼ်သၢမ်းသႃႇဝႆႉၼႃႇၼေႃႈ၊ ဢၼ်မၼ်းၼႃႇ ႁဝ်းသမ်ႉၶႂ်ႈဢဝ်ၼႆႉ။ ပေႃးမိူင်းၽီသမ်ႉၸူမ်းၼႃႇ သႃႇထုဢဝ်ၵမ်းလႂ်ၵမ်းၼၼ်ႉၼႃႇ ထိုင်မိူင်းသၢင်ပုၼ်ႉ။ ပေႃးမႃးဝူၼ်ႉတူၺ်း ၵူႈပွၵ်ႈႁဝ်းၵေႃႈပဵၼ်ၸိူင်ႉၼၼ်ၼႃႇသေ ႁဝ်းၵေႃႈယွင်ႇမႃး။ ပေႃးထိုင်လိူၼ်လပ်းလိူၼ်မူၼ်းမႃး သိၼ်ပႅတ်ႇၶမ်ႈမႃးၸိူင်ႉၼႆ ၵေႃႈၵႆႉႁေႃးၼႃႇ ႁေႃးထမ်ႇမသဵတ်ႈၸႃႇၼႆႉ ၼႂ်းထမ်ႇမသဵတ်ႈၸႃႇလႄႈသင် ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ယဝ်ႉၵေႃႈ မႁႃႇသမႆႇၸိူဝ်းၼၼ်ႉ မႁႃႇသမႆႇၼႆႉ မၼ်းဝႃႈၵပ်းၵၢႆႇလူၺ်ႈတင်းမူတ်း ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈ။ ၵူၺ်းၵႃႈ ထမ်ႇမသဵတ်ႈၸႃႇၼၼ်ႉၼႆႉ မၼ်းသမ်ႉဝႃႈၵပ်းၵၢႆႇလူၺ်ႈလွင်ႈ ဢၼ်မၼ်းလီထွမ်ႇ ဢၼ်မၼ်းတိတ်းႁူႁဝ်းၼၼ်ႉ မၼ်းဝႃႈလူၺ်ႈလွင်ႈမိူင်းၽီ ဢၼ်ႁဝ်းႁေႃးမႃးမိူဝ်ႈၸဝ်ႉၼႆႉ မၼ်းၵေႃႈသမ်ႉလီထွမ်ႇတႄႉ ႁဝ်းႁေႃးၵေႃႈသမ်ႉလီႁေႃးၼႃႇ။ ၵူၺ်းၵႃႈ ပေႃးႁေႃးၵမ်းလႂ်ၼႆႉ ႁဝ်းသႃႇထုဢဝ်ၵမ်းၼၼ်ႉၼႃႇ ပွင်ႇႁဝ်းၶႂ်ႈၵႂႃႇၵိူတ်ႇတီႈၼၼ်ႈၼႃႇၼေႃႈ။ တီႈတႄႉၼႆႉ မၼ်းၸႂ်ႈၼႆႉ မၼ်းဝႃႈလွင်ႈၽေးၽႆးၼၼ်ႉၼႃႇ။ ပေႃးႁဝ်းႁဵတ်းၵၢၼ်မိူၵ်ႈတုၸရိူၵ်ႈၼၼ်ႉၼႆႉ တေလူင်းဢပႄႇသီႇၽုမိ။ ပေႃးႁဵတ်းၵၢၼ်လီ တီႈၵေႇသုတ်းမၼ်းၼႆႉၵေႃႈ ပဵၼ်ၵူၼ်း၊ ပေႃးလီလိူဝ်ၵူၼ်းၼႆႉၵေႃႈ ပဵၼ်ၽီ တင်ႈတႄႇၽီၸၼ်ႉၼိုင်ႈ တေႃႇထိုင်ၸၼ်ႉႁူၵ်း။ ပေႃးလီလိူဝ်ၽီၼႆႉၵေႃႈ သမ်ႉပဵၼ်ရူႇပ ရူႇပသၢင်ၼႃႇ ရူႇပၽြူမ်ႇၼၼ်ႉ။ ပေႃးလီလိူဝ်ရူႇပ သမ်ႉပဵၼ်ဢရူႇပ။ ပွင်ႇဝႃႈ ပေႃးလီလိူဝ်တင်းမူတ်းတင်းသဵင်ႈၼႆႉ ပဵၼ်သင်၊ ပဵၼ်ဢရိယႃႇ။ ဢၼ်ၼႆႉ ဝၢႆးမႃးၼႆႉ ၽြႃးပဵၼ်ၸဝ်ႈၵွႆး ထိုင်တီႈႁေႃး။ ဢၼ်ၼႆႉ ဝႃႈလွင်ႈဢပျတ်ႈ တီႈဢၼ်ႁဝ်းယၢမ်ႈဢွၼ်ႁဵတ်းၵၼ်မႃး တီႈၸၢင်ႈတိုဝ်းၵမ်မႃးၼၼ်ႉၼႆႉ မၼ်းၸႂ်ႈပဵၼ်သဵၼ်ႈတၢင်းသၢႆၵၢင်။ ပေႃးယၢၼ်းၵေႃႈ မၼ်းယၢၼ်းဝႃႈယၢၼ်းၼႃႇ၊ ပေႃးၶဵင်ႇၵေႃႈ ပေႃးၶဵင်ႇဝႆႉဢႃႈ။ မၼ်းလီထွမ်ႇ မၼ်းလီလဵတ်းလီ မိူၼ်ၼင်ႇၼေႃႈ ၽြႃးပဵၼ်ၸဝ်ႈႁဝ်းလႆႈထွမ်ႇ မိူဝ်ႈၼၼ်ႉတႄႉ ပႆႇပဵၼ်ၽြႃးၼင်ႇၵဝ်ႇ တိုၵ်ႉပဵၼ်ၼေႃႇလွင်းယူႇၵူၺ်းၼႃႇ။ ပေႃးလႆႈထွမ်ႇယိၼ်းတိင်ႇသၢမ်သဵၼ်ႈယဝ်ႉၼႆၵေႃႈ သဵၼ်ႈၼိုင်ႈၼႆႉ ပေႃးမၼ်းလဵတ်းၵမ်းၼိုင်ႈၼႆ ဢူၼ်ႈ ပေႃးမိူၼ်ၼင်ႇ ၸၢင်ႈဝႃႈမၼ်းၼႃႇ မိူၼ်ၼင်ႇၵွင်ယၢၼ်းၼၼ်ႉၼႃႇ တွႆႇၸိူဝ်းဝႃႈ မၼ်းလင်ၼၼ်ႉၼႃႇၼေႃႈ ၵွင်ယၢၼ်းၼၼ်ႉ မၼ်းလီထွမ်ႇမၼ်းၼႃႇ။ ၵေႃႈၼႆ ပေႃးၶဵင်ႇၵေႃႈ ၶဵင်ႇၵူၼ်ႈတိၼ်ၼႃႇ၊ ပေႃးတွႆႇၵမ်းၼိုင်ႈ လဵတ်းၵမ်းၼိုင်ႈ ပေႃးမိူၼ်ၼင်ႇ ပေႃးတေၶၢတ်ႇဢႃႈ မၼ်းလီထွမ်ႇ။ ၵမ်းၼႆႉ ဢမ်ႇၶဵင်ႇဢမ်ႇယၢၼ်းပူၼ်ႉၼၼ်ႉ ပေႃးမၼ်းလဵတ်းၵမ်းလႂ်ၵေႃႈ လီထွမ်ႇၵမ်းၼၼ်ႉ။ ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ မဵဝ်းဢၼ်ႁဝ်း ဢၵျွင်းတီႈႁဵတ်းႁႂ်ႈႁဝ်းလႆႈၵႂႃႇၶိုၼ်းၵိူတ်ႇပဵၼ်ၵူၼ်းလႄႈသင်၊ ဢၵျွင်းတီႈႁဝ်းလႆႈႁဵတ်း ၵိူတ်ႇဢပႄႇသီႇၽုမိၼၼ်ႉၵေႃႈ ပိူဝ်ႈဢၵုသူဝ်ႇၵၢမ်ႇ ၵၢမ်ႇလမ်ဢွၼ်ၵႂႃႇ ၼႂ်းၵႃႇမ တုၵတိပုင်ႇသီႇၼႆႉ ၵေႃႈပိူဝ်ႈဢၵုသူဝ်ႇၼၼ်ႉဢွၼ်ၵႂႃႇ။ ၼႂ်းၵႃႇမသုၵတိပုင်ႇသွင်ၼႆႉ မိူင်းၶူင်းၵၢင်ၼိုင်ႈ မိူင်းၽီႁူၵ်းၶူင်းၼႆႉ ႁွင်ႉဝႃႈသွင်ဢႃႈ ပေႃးႁူႉၸူးၵေႃႈ ဢၼ်ၼႆႉၵေႃႈ ပိူဝ်ႈၵၢမ်ႇၶၢဝ်။ ၼႂ်းမိူင်းရူႇပ ရူႇပၼၼ်ႉၼႆႉၵေႃႈ ပိူဝ်ႈၵၢမ်ႇသႂ်။ ၵူၺ်းၵႃႈ ၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼႆႉၵေႃႈ ပိူဝ်ႈတၼ်ႇႁႃႇဢွၼ်ႁူဝ်လႄႈ ႁဵတ်းႁႂ်ႈပဵၼ်မႃး။ တီႈဝႃႈမၼ်းၵိုမ်းမႃးလီယူႇထႃႇဝရႃႉၵေႃႈ သမ်ႉဢမ်ႇၸႂ်ႈ။ ပေႃးထိုင်ဢသၢၵ်ႈမူတ်းၵေႃႈ တူၵ်းၼင်ႇၵဝ်ႇ၊ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ။ ပေႃးယင်းတိုၵ်ႉပဵၼ်ၽီလႄႈသၢင် ပုထုဇၼ်ႇယူႇၼႆၼႆႉ တိုၵ်ႉတေလႆႈမႃးၶိုၼ်းပွၵ်ႈႁိူၼ်းၵဝ်ႇ။ ႁိူၼ်းၵဝ်ႇၼၼ်ႉ ပဵၼ်သင်ၼႃႇၼႆ ပဵၼ်ဢပႄႇသီႇၽုမိ၊ သတ်ႉတတိရိတ်ႉသၢၼ်ႇ ပဵတ်ႉတ သုရၵၢႆႇ ၼႃးရၢႆး။ ၵွပ်ႈပိူဝ်ႈတၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းၼႃႈၼႆႉလႄႈ ႁဵတ်းႁႂ်ႈပဵၼ်မႃးၼႆႉ ၼႆႉႁေႃးၵပ်းၵၢႆႇလူၺ်ႈလွင်ႈထမ်ႇမသဵတ်ႈၸႃႇၼႆႉ။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းပဵၼ်လွင်ႈတၢင်းဝူၼ်ႉႁဝ်းၶိုၼ်းၼႃႇ။ ဢၼ်ႁဝ်းယၢမ်ႈႁဵတ်း ႁဝ်းၵေႃႈတူဝ်ဢၼ်ၵူၼ်းႁေႃးမၼ်းၼႆႉၵေႃႈ မိူဝ်ႈပႆႇႁူႉၵေႃႈ ႁဵတ်းၸိူင်ႉၼၼ်ယူႇၼင်ႇၵဝ်ႇ။ မၼ်းသမ်ႉလီႁေႃးၼႃႇလူးၼေႃႈ ထမ်ႇမသဵတ်ႈၸႃႇၼႆႉ။ ပေႃးႁဝ်းႁူႉတီႈပွင်ႇမၼ်းၼႆ လီဝႃႈလီဢၼ်ၼၼ်ႉ၊ ပေႃးႁဝ်းဢမ်ႇႁူႉတီႈပွင်ႇမၼ်း သႃႇထုဢဝ် သႃႇထုဢဝ် ၸူမ်းၶႂ်ႈၵိူတ်ႇယူႇၼႃႇ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ပေႃးပိူၼ်ႈဝႃႈ မိူင်းဢပႄႇသီႇၽုမိၵေႃႈ လူဝ်ႇသႃႇထုၼင်ႇၵဝ်ႇ။ မၼ်းပဵၼ်တီႈယူႇႁဝ်းဢၼ်ၼၼ်ႉ၊ ပေႃးႁဝ်းဢမ်ႇပွၵ်ႈႁိူၼ်းၵဝ်ႇ ႁဝ်းတေၸၢင်ႈၵႂႃႇတီႈလႂ်လႃႇ။ ႁဝ်းၵႂႃႇတၢင်းလႂ်ၵေႃႈ မၼ်းပဵၼ်ၶႅၵ်ႇပိူၼ်ႈၵူၺ်းၼႃႇ။ ပေႃးယဝ်ႉၼႆၵေႃႈ ငိုၼ်းသဵင်ႈမႃးလႄႈသင် ၵေႃႈၵႂႃႇလႆႈပွၵ်ႈၶိုၼ်းႁိူၼ်းၵဝ်ႇ။ ႁဝ်းၵႂႃႇယူႇမိူင်းၽီၼႆၵေႃႈ မိူၼ်ၼင်ႇ ႁဝ်းၵႂႃႇၼွၼ်းႁူဝ်တႄႇ သၢမ်လၢဝ်ၵူၺ်းၼႃႇ။ ပေႃးၵႂႃႇယူႇမိူင်းသၢင်ၼႆၵေႃႈ ၵႂႃႇၼွၼ်းႁူဝ်တႄႇ ႁႃႈလၢဝ်ၵူၺ်းၼႃႇ။ ပေႃးၵႂႃႇယူႇမိူင်းဢရူႇပၼႆၵေႃႈ ၵႂႃႇၼွၼ်းႁူဝ်တႄႇ ၸဵတ်းလၢဝ်ၼႃႇ။ ၵူၺ်းၵႃႈ ပေႃးငိုၼ်းသဵင်ႈၼႆၵေႃႈ ပွၵ်ႈၶိုၼ်းႁိူၼ်းၵဝ်ႇ။ မၼ်းယူႇထႃႇဝရ မၼ်းၵိုမ်းလႆႈဢႃႈ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းဢပျတ်ႈ လွင်ႈပိူဝ်ႈတၼ်ႇႁႃႇ ၵိလေႇသႃႇၼၼ်ႉ မၼ်းပဵၼ်မႃးၸိူင်ႉၼၼ်ၼႆ။ ၼႆႉႁဝ်းဝႃႈ ၵပ်းၵၢႆႇၼႂ်းလွင်ႈဢၵျွင်း ဢၵျူဝ်းၼေႃႈ ႁဵတ်ႇလႄႈၽူၼ်။ ၵွပ်ႈပိူဝ်ႈ သႃႇသၼႃႇပုတ်ႉထၵမ်ႇၽႃႇပဵၼ်ၸဝ်ႈႁဝ်းၼႆႉ ဝႃႈလူၺ်ႈႁဵတ်ႇၽူၼ်။ ပေႃးမီးဢၼ်ၼႆႉ မီးဢၼ်ၼၼ်ႉ၊ ပေႃးမီးဢၼ်ၼႆႉ ဢၼ်ၼၼ်ႉမီးၼႆႉ၊ ပေႃးမီးၵိူတ်ႇ ပေႃးမီးလပ်း၊ ပေႃးဢၼ်ၼႆႉလပ်း ပေႃးဢၼ်ၼၼ်ႉသုတ်း၊ ဝႃႈလူၺ်ႈလွင်ႈဢၵျွင်းလႄႈဢၵျူဝ်း၊ ဝႃႈလူၺ်ႈႁဵတ်ႇလႄႈၽူၼ်ၼႃႇ။ ဢမ်ႇၸႂ်ႈဝႃႈ လူၺ်ႈတီႈၽၢၼ်ႇသၢင်ႈပၼ်ၵၼ် ဢမ်ႇၸႂ်ႈ။ တေလႆႈႁူႉဢဝ် တေလႆႈႁဵၼ်းဢဝ် တေလႆႈထူပ်းဢဝ် ႁင်းၵူၺ်း ႁင်းၽႂ်ႁင်းမၼ်း။ ၸင်ႇတေဝႃႈ မၼ်းပဵၼ်သဵတ်ႈၸႃႇတြႃး။ သႃႇသၼႃႇပူၼ်ႉမႃးၵႂႃႇ 2569 ဝၼ်းၼႆႉၵေႃႈ မၼ်းယင်းတိုၵ်ႉၶိုတ်းၵၢပ်ႈၶိုတ်းပၢၼ်ယူႇ။ ပေႃးတေဝႃႈတႄႉ ပေႃးၵူၼ်းၸိူၵ်ႈႁႃတြႃးတႄႉတႄႉ ပေႃးဢမ်ႇႁႃတြႃးတႄႉၵေႃႈ ဢမ်ႇၸၢင်ႈဝႃႈၼင်ႇၵဝ်ႇ ဢၼ်ၼၼ်ႉတႄႉ ၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈလွင်ႈတၢင်းဢၵျွင်းဢၵျူဝ်းတုၵ်ႉၶယဝ်ႉၼႆၸိုင် ၽွၼ်းဢၵျူဝ်းသုၶၼႆႉမီး။ ဢၼ်တီႈမၼ်းတေပူၼ်ႉလႆႈလွင်ႈတၼ်ႇႁႃႇၵိလေႇသႃႇၼႆႉ ဢၼ်မီးၼၼ်ႉပဵၼ်သင်ၼႆ ပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼၼ်ႉ မၼ်းသမ်ႉပဵၼ်ၽွၼ်း ၵွပ်ႈပိူဝ်ႈမၼ်းပဵၼ်ၽွၼ်းဢၵျူဝ်းၼႃႇ။ ၼိရေႃးထသဵတ်ႈၸႃႇၼၼ်ႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ မီး။ ၵေႃႈၼႆ မိူၼ်ႁဝ်းၼၼ်ႉၼႃႇၼေႃႈ၊ ႁဝ်းယၢမ်ႈတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်မႃး ၵူႈသၢမ်သႅၼ်းပိူင် ႁဵတ်းၵႂႃႇ ၵႃႈဝၢင်းၵႃႈပဵၼ် ႁႆႈၽွင်ႈ ၶူဝ်ၽွင်ႈ ယုမ်ႉၽွင်ႈ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ပိူၼ်ႈမႃးလၢတ်ႈၼႄႁဝ်းဝႃႈ ဢလူဝ်း မီးမိူင်းမိူင်းၼိုင်ႈဢႃႈ မၼ်းလီယူႇလီသဝ်း ႁၢင်ႈလီႁၢင်ႈငၢမ်း မီးၸဵပ်းမႆႈၶႆႈၼၢဝ် မီးလွင်ႈတၢင်းႁွင်ႉ တၢင်းႁႆႈ တၢင်းဢူၼ် တၢင်းမေႃးၼႆႉ မၼ်းၵိုမ်းဝႆႉသေႇသေႇ တေတၢႆၵေႃႈဢမ်ႇတၢႆၼႆႉ။ တေဝႃႈတုၵ်ႉၶၼႆႉၵေႃႈ တိုၼ်းမီးလႃးလႃးၵမ်းလဵဝ်ၼႆႉ။ တေဝႃႈလႅၵ်ႈလၢႆႈၶၢႆႉၵႂႃႇ မူးပိူင်ႇလႆႈၵေႃႈ ဢမ်ႇၸႂ်ႈ၊ မၼ်းပဵၼ်ဢမတထၢတ်ႈ ပဵၼ်မိူင်းတီႈဢၼ်ၵတ်းယဵၼ်။ သင်ဝႃႈၵေႃႉလႂ်ၵႂႃႇယူႇယဝ်ႉၼႆၵေႃႈ ပွၵ်ႈၶိုၼ်းမႃး တုၵ်ႉၶထႅင်ႈပွၵ်ႈသွင်ယဝ်ႉၼႆႉ။ ပေႃးပိူၼ်ႈမႃးလဝ်ႈလၢတ်ႈၼႄႁဝ်းၼႆၵေႃႈ ႁဝ်းၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၶႂ်ႈၵႂႃႇ ၶႂ်ႈလႆႈ၊ ဢမ်ႇမီးၽႂ်ဢၼ်ၶႂ်ႈလႆႈ။ ဢမ်ႇလူဝ်ႇၵႂႃႇၵႃႉၵႂႃႇၶၢႆ၊ ဢမ်ႇလူဝ်ႇၵႂႃႇမႆႈၵႂႃႇႁွၼ်ႉ၊ ဢမ်ႇလူဝ်ႇၵႂႃႇႁဵတ်းၵၢၼ်ႁဵတ်းငၢၼ်း၊ မီးၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်။ ယဝ်ႉၵေႃႈ ပဵၼ်မိူင်းတီႈဢၼ်ၽဵင်ႇပဵင်းၵၼ်သဵင်ႈသဵင်ႈ။ ၵဝ်သုင်ဝႃႈ မႂ်းတႅမ်ႇဝႃႈ၊ ၵဝ်မီးဢႃႇၼႃႇလိူဝ်မႂ်းဝႃႈ၊ မႂ်းမီးဢႃႇၼႃႇလိူဝ်ၵဝ်ဝႃႈ၊ ၽုင်းမႂ်းယႂ်ႇလိူဝ်ၵဝ်ဝႃႈ၊ ၽုင်းၵဝ်ယႂ်ႇလိူဝ်မႂ်း ဢမ်ႇမီးဝႃႈ မိူင်းၼိပ်ႉပၢၼ်ႇၼႆႉ။ ၽြႃးပဵၼ်ၸဝ်ႈလႄႈသင် ပၸ်ႉၸေႇၵပုတ်ႉထၶဝ်ၸဝ်ႈလႄႈသင် ၸဝ်ႈရႁၢၼ်းတႃႇၶဝ်လႄႈသင်ၼႆႉ ပေႃးၶွတ်ႇၵႂႃႇထိုင်ၼိပ်ႉပၢၼ်ႇၼႆႉ ပဵင်းၵၼ်သဵင်ႈသဵင်ႈဝႃႈ။ မိူဝ်ႈယူႇၼႂ်းမိူင်းၵူၼ်းၼႆႉ ၵေႃႈဝႃႈ ၵွပ်ႈပိူဝ်ႈပႃႇရမီႇဢမ်ႇမိူၼ်ၵၼ် ၼႆႉတႄႉ ဢမ်ႇပဵင်းၵၼ်ၼင်ႇၵဝ်ႇ။ ပႃႇရမီႇၽႂ်ပႃႇရမီႇမၼ်း ၽုင်းၽႂ်ၽုင်းမၼ်း။ ၵူၺ်းၵႃႈ ပေႃးၵႂႃႇႁွတ်ႈထိုင်တီႈၼိပ်ႉပၢၼ်ႇယဝ်ႉၼႆၼႆႉ ပဵင်းၵၼ်သဵင်ႈသဵင်ႈ။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ႁဝ်းၼႆႉတႄႉၵေႃႈ သင်ဝႃႈမၼ်းမီးမိူင်းၼၼ်ႉတႄႉၼႆၸိုင် ၼႆၵေႃႈ လႆႈၵေႃႈယုမ်ႇယမ်ဝႃႈ ၶႂ်ႈမိူဝ်းၵူႈၵေႃႉ။ ၵူၺ်းဝႃႈ ၶႂ်ႈမိူဝ်း ၶႂ်ႈမိူဝ်း ဢၼ်ဝႃႈၼၼ်ႉ ႁဝ်းတေဢဝ်လုၵ်ႈဢဝ်လၢၼ်ႁဝ်းမိူဝ်းႁႃႉ၊ တေဢဝ်ႁေႃဢဝ်ႁိူၼ်းႁဝ်းမိူဝ်းၸွမ်းႁႃႉၼႆ မၢင်ပွၵ်ႈႁဝ်းဢမ်ႇၽႃႈလႆႈ၊ မၢင်ပွၵ်ႈႁဝ်းဢမ်ႇတတ်းလႆႈၼႆတႄႉ ဢမ်ႇလႆႈၼင်ႇၵဝ်ႇဢႃႈ။ ၸိူင်ႉၼၼ်တႄႉၵေႃႈ တေလႆႈဢဝ်တူဝ်မိူဝ်းႁင်းၵူၺ်းဝႃႈ၊ ဢမ်ႇၸၢင်ႈဢဝ်သင်မိူဝ်းဝႃႈ။ ၼႆႉ ပိူၼ်ႈတႅမ်ႈဝႆႉယူႇလူး ၼႂ်းၸၢတ်ႈ ပေႃးပၢႆးဢွၵ်ႇၶူင်းႁဝ်းတႄႉ ႁဝ်းႁၼ်ၼမ်ဢႃႈ။ ၽြႃးပဵၼ်ၸဝ်ႈၶဝ် ၸဝ်ႈရႁၢၼ်းတႃႇၶဝ် ၶီႇႁိူဝ်း ပေႃးၶီႇႁိူဝ်းယဝ်ႉၼႆၵေႃႈ ႁွင်ႉဢဝ် ဝေႇၼေယသတ်ႉတဝႃႇ မႃးလႄႈ မႃးလႄႈ တၵႃႇႁဝ်းၶဝ် ႁဝ်းဢွၼ်ၵၼ်ၵႂႃႇၼိပ်ႉပၢၼ်ႇ မႃးလႄႈ မႃးလူင်းႁိူဝ်းလမ်းလဵဝ်ၵၼ်ၼႆႉ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ မႃးလႄႈ ဢေႃႈ ၶႃႈပႄႉၶႂ်ႈၵႂႃႇၶႃႈ ၸဝ်ႈႁဝ်း ၶႂ်ႈၵေႃႈၶႂ်ႈၵႂႃႇၶႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မၼ်းပဵၼ်တီႈဢၼ်ၽဵင်ႇပဵင်းၵၼ်ၼၼ်ႉ ၵူၺ်းၵႃႈ ပေႃးလီၶႃႈ ၶႃႈလီၵႂႃႇၵေႃႉလဵဝ် လုၵ်ႈၶႃႈၵေႃႈ ယင်းတိုၵ်ႉမီးယူႇ ၶႂ်ႈမၼ်းမိူဝ်းၸွမ်းဢႃႈ။ ၼႃးၶႃႈၵေႃႈ ယင်းတိုၵ်ႉမီးယူႇ ၶႂ်ႈမိူဝ်းၸွမ်းဢႃႈ။ လူတ်ႉၵႃးၶႃႈၵေႃႈ မီးယူႇ ၶႂ်ႈမိူဝ်းၸွမ်းဢႃႈ။ ဢၼ်ပဵၼ်ဝူဝ်း ပဵၼ်ၵႂၢႆး ပဵၼ်လုၵ်ႈ ပဵၼ်လၢၼ်ႁဝ်း ပဵၼ်ၽူဝ် ပဵၼ်မေးႁဝ်း ၸိူဝ်းၼႆႉၼႆႉ ဢူဝ်း ၸႃႇယတၼႃႇ တင်းမူတ်းတင်းသဵင်ႈၼႆႉၵေႃႈ တေဢဝ်မိူဝ်းၸွမ်းၶႃႈဢေႃႈၼႆ မၼ်းဢမ်ႇလႆႈ၊ မၼ်းပဵၼ်ၶွင်ၼၵ်းဢၼ်ၼၼ်ႉ။ မၼ်းပုၼ်ႈတႃႇၵေႃႉလဵဝ် ၵေႃႉၽႂ်ၵေႃႉမၼ်းၵူၺ်း။ ဢၼ်ၼၼ်ႉ ဢဝ်သႂ်ႇဢမ်ႇလႆႈ၊ ပေႃးသႂ်ႇ မၼ်းတေၸူမ်ဢႃႈ ၶိူဝ်းမၼ်း။ ႁဝ်းဝႃႈ ဢထိပ်ႉပႄႇမၼ်းၼေႃႈ၊ ႁဝ်းဝႃႈ ၵႂၢၵ်ႈဢိတ်းၼိုင်ႈၵၼ်ၼေႃႈ။ ႁဝ်းဝႃႈ ၼင်ႈတြႃးၵေႃႈ ၶိုဝ်းမၼ်းပေႃးပျေႃႇဢိတ်းၼိုင်ႈၵၼ်ၼေႃႈ။ ပေႃးႁဝ်းၼၼ်ႉဢိတ်းၵေႃႈ ၵမ်းၶႂ်ႈလပ်းၶႂ်ႈၼွၼ်း ၵမ်းၸဵပ်းဢေႃႈၼေႃႈ။ ပေႃးၸဵပ်းမႃးၼႆၵေႃႈ ႁဝ်းၵေႃႈႁေႃးတြႃးႁႂ်ႈမၼ်း ၶႂၢၵ်ႈဢိတ်းၼိုင်ႈ။ မၼ်းမိူၼ်ၼၼ်ၼင်ႇၵဝ်ႇၼႃႇ၊ မိူၼ်ႁဝ်းၶီႇႁိူဝ်းၼၼ်ႉၼႃႇ။ ဢၼ်လႂ်ၵေႃႈ တေဢဝ်မိူဝ်းၸွမ်းႁဝ်း တိၵ်းတိၵ်းၵေႃႈ ၸူမ်ၵူၺ်း။ မၼ်းတေၵႂႃႇလႆႈၸိူဝ်းတူဝ်ႁဝ်း ပေႃးၶႂ်ႈၸူမ် ၶႂ်ႈၸူမ် ပဵၼ်ၵမ်းပဵၼ်ၵမ်းဢေႃႈၼႃႇ။ ဢၼ်ၼႆႉ ႁဝ်းသမ်ႉ လုၵ်ႈႁဝ်းၵေႃႈ တေဢဝ်မိူဝ်းၸွမ်းဝႃႈ၊ လၢၼ်ႁဝ်း တေဢဝ်မိူဝ်းၸွမ်းဝႃႈ၊ ႁိူၼ်းႁဝ်း တေဢဝ်မိူဝ်းၸွမ်းဝႃႈ၊ ၼႃးႁဝ်း ႁႆႈႁဝ်း သူၼ်ႁဝ်း ဝူဝ်းၵႂၢႆးႁဝ်း တေဢဝ်မိူဝ်းၸွမ်းဝႃႈ၊ မၼ်းတေၶၢမ်ႇလႆႈလႃႇ။ ပေႃးမၼ်းမႃးၼႆၵေႃႈ ၸူမ်ၵမ်းလဵဝ်။ တွင်ႉတူဝ်ႁဝ်းၼႆႉ ယင်းၸူမ်ၽူး ၸူမ်ၽူး ၸူမ်ၽူးၼႃႇၼေႃႈ။ တီႈၽူးၵေႃႈ ဢမ်ႇၽူး တီႈၸူမ် မၢင်ပွၵ်ႈၵေႃႈ ပေႃးၶႂ်ႈၸူမ်ထိုင်ၵူၼ်ႈမၼ်းၼၼ်ႉၼႃႇ။ ၵႃႈၸူမ်မၼ်းတီႈၽူးမႃးၶိုၼ်းၵေႃႈ ထူဝ်ႈ မၼ်းဢမ်ႇငၢႆႈၼေႃႈ။ တူဝ်ႁင်းၵူၺ်းၵေႃႈ ဝူၼ်ႉတူၺ်းလီလီဢႃႈ မိူၼ်ၼၼ်ၼင်ႇၵဝ်ႇဝႃႈၼၼ်။ ၵၢၼ်တီႈၵႂႃႇမိူင်းတီႈဢၼ်ၽဵင်ႇပဵင်းၼၼ်ႉၵေႃႈ ပေႃးၶႂ်ႈမိူဝ်းၼႆၵေႃႈ ယုမ်ႇယမ်မႃးၵေႃႈ ၶႂ်ႈမိူဝ်းၼေႃႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းဝႃႈ ၵွပ်ႈပိူဝ်ႈလွင်ႈဢၵျွင်းဢၵျူဝ်းတုၵ်ႉၶၼႆႉ ႁၼ်ယဝ်ႉၼႃႇ ၽႂ်တေၶႂ်ႈလႆႈယဝ်ႉလႃႇ ပေႃးႁူႉယဝ်ႉ။ ဢေႃႈ ၵွပ်ႈပိူဝ်ႈႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆၼႆႉ တုၵ်ႉၶလူး ၽီၵေႃႈၶဝ်ႈၸႂ် သၢင်ၵေႃႈၶဝ်ႈၸႂ်။ ၵူၺ်းၵႃႈ လွင်ႈတၢင်းပဵၼ်ၼႆႉ လွင်ႈတၢင်းထဝ်ႈၼႆႉ ၶဝ်ဢမ်ႇၶဝ်ႈၸႂ်ၼၼ်ႉၵေႃႈ ၶဝ်ၶဝ်ႈၸႂ်လွင်ႈတၢင်းၵိူတ်ႇလႄႈတၢႆၼၼ်ႉ။ ပေႃးတၢႆၼႆႉ တေၵႂႃႇပဵၼ်သင် ဢမ်ႇႁူႉၼႃႇ၊ ၽီၵေႃႈဢမ်ႇႁူႉ။ မၼ်းတေၵႂႃႇပဵၼ်သင် မၼ်းတေဢမ်ႇၸၢင်ႈႁူႉလႆႈဝႃႈ။ သၢင်ၵေႃႈတၢႆ တေၵႂႃႇပဵၼ်သင်ၵေႃႈ ဢမ်ႇႁူႉလႆႈဝႃႈ။ ၵူၺ်းၵႃႈ သၢင်မၢင်ၵေႃႉၼႆႉ မၼ်းမီးဢၽိၺ်ႇၺႃႇ မၼ်းတေၵႂႃႇပဵၼ်ၼွၼ်ဝႃႈ ပေႃးမၼ်းတၢႆ။ မၼ်းဢမ်ႇၸၢင်ႈဝႄႈလႆႈဝႃႈၼႆ၊ ဢမ်ႇၸၢင်ႈလိူၵ်ႈၵိူတ်ႇလႆႈဝႃႈ ပေႃးတၢႆယဝ်ႉၼႆ။ မၼ်းလီဢေႇသေႇၵိူဝ်ႈလႃႇၼေႃႈ၊ ဢဝ်မၢၵ်ႇတႃသၢင်သမ်ႉ မႃးၵႂႃႇတူၺ်း ပဵၼ်ၼွၼ်ဢၼ်ဝႃႈၼၼ်ႉ။ မဵဝ်းသၢင်ၶဝ်ၼႆႉ သမ်ႉမဵၼ်ၽီလူး၊ သမ်ႉလီႁၢင်ႈၽီလူး။ မဵဝ်းၽီၶဝ်ၼႆႉ သမ်ႉမဵၼ်ၵူၼ်းလူး။ သမ်ႉမႃးၵႂႃႇပဵၼ်ၼွၼ်ဢၼ်ဝႃႈတႄႉ ၵူၼ်းႁဝ်းၶႅၼ်း မၼ်းလီတူၺ်းဢိတ်းၼႃႇၼေႃႈ။ သမ်ႉမႃးပဵၼ်သၢင်ဢၼ်ဝႃႈၼႆႉ ၶႅၼ်းလီဢေႇသေႇၵိူဝ်ႈၵေႃႈဢမ်ႇႁူႉ။ မၼ်းၸၢင်ႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁေႃးတြႃးၵႂႃႇယဝ်ႉ ၶဝ်ၵေႃႈပွင်ႇဢႃႈ ၵမ်းၼႆႉ။ ဢေႃႈ တႄႉ ၵွပ်ႈပိူဝ်ႈဢၼ်ႁဝ်းလႆႈမႃးၵိူတ်ႇၼႆႉ ၵွပ်ႈပိူဝ်ႈႁဝ်းႁဵတ်း ဢၼ်ၸႃႉပဵၼ်သၢင်ၵေႃႈ မၼ်းတေပွင်ႇၸႂ်ၸိူင်ႉၼႆ၊ မၼ်းတေပွင်ႇၸႂ်ဝႃႈ ၵွပ်ႈပိူဝ်ႈရူႇပတၼ်ႇႁႃႇၼႆႉ ဢွၼ်ႁဝ်းမႃးပဵၼ် ဢရူႇပတၼ်ႇႁႃႇၼႆႉ ဢွၼ်ႁဝ်းမႃးပဵၼ် ဢူဝ်း ဢသၢၵ်ႈၵေႃႈယၢဝ်းဝႃႈယၢဝ်း ၵူၺ်းၵႃႈၵေႃႈ ယူႇထၢင်ႇဝႆႉၸိူင်ႉၼႆတိၵ်းတိၵ်း တေလိပ်းဢမ်ႇလိပ်း တေသုၵ်းဢမ်ႇသုၵ်းၼၼ်ႉၼႃႇ။ ပေႃးဢသၢၵ်ႈသုတ်းမႃး သမ်ႉတေလႆႈလူင်းမႃးၼႆ ဢလူဝ်း သေၶိင်ႇသေၶၢဝ်းသေယၢမ်းၵၼ်လူးၼႆ တၢႆၵေႃႈတေတၢႆလၢႆလၢႆၵႄႈ ဢီႈသင်ၵေႃႈဢမ်ႇမီး သမ်ႉတေမီးဝၼ်းသုတ်းဝၼ်းသဵင်ႈၵၼ်ၼႆ ဢမ်ႇလီပဵၼ်ၸိူင်ႉၼႆတႄႉ မၼ်းၵေႃႈပွင်ႇမႃး သၢင်ၵေႃႈ မိူၼ်ၽီၶဝ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်ႈတႄႉၼႆ ဢၼ်ၸႃႉၶဝ်မႃး ဢွၼ်တၢင်းႁဝ်း ဢၼ်ၸႃႉပဵၼ်ၽီၵေႃႈ ႁၢႆၵႂႃႇ ၵမ်းၵေႃႉၵမ်းၵေႃႉလူးၼႆ။ ႁဝ်းၵေႃႈ ၸမ်မႃးလွႆးလွႆးလူးၼႆ ႁဝ်းတေႁၢႆမိူဝ်ႈလႂ်ၵေႃႈ ဢမ်ႇႁူႉ။ ၸႂ်ႈတႄႉ ၵွပ်ႈပိူဝ်ႈ ဢၵျွင်းမၼ်းၼႆႉ ပဵၼ်ၸိူင်ႉၼႆမႃးၼႆ ဢၵျူဝ်းၸိူင်ႉၼႆ ပဵၼ်ၸိူင်ႉၼႆ ႁဝ်းလႆႈမႃးၵိူတ်ႇ ယဝ်ႉၵေႃႈ ထဝ်ႈတၢႆၼႆ။ ၵွပ်ႈပိူဝ်ႈ ၽီလႄႈသၢင်ၼႆႉ ၶဝ်ႁူႉၸွမ်းဢသၢၵ်ႈၶဝ်ယူႇ ၶဝ်ထဝ်ႈလႆႈ ၵူၺ်းၵႃႈ ဢသၢၵ်ႈထဝ်ႈ ၵူၺ်းၵႃႈ တူဝ်ဢမ်ႇထဝ်ႈ။ မၼ်းဢမ်ႇမိူၼ်ၵူၼ်းႁဝ်း၊ ၵူၼ်းႁဝ်းၼႆႉ ပေႃးထဝ်ႈၵေႃႈ ႁၼ်ၵမ်းလဵဝ်ၼႃႇ ႁူဝ်ႁွၵ်ႈ တႃမူဝ်း ၶဵဝ်ႈဝၢင်ႇ ၼိူဝ်ႉၼင်ႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ၵူၺ်းၵႃႈ ၽီၶဝ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ သၢင်ၼႆႉ မၼ်းၶႅမ်ႉလိူဝ်ၽီထႅင်ႈၵွၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ၽီၵေႃႈဝူၼ်ႉယူႇဝႃႈ ဢေႃႈ ပဵၼ်ၼၼ်ၼႃႇၼေႃႈ ၼႆ ၵဝ်ၵေႃႈ ဢၼ်ၸႃႉပိူၼ်ႈၵႂႃႇၵေႃႈ ပိူၼ်ႈၵႂႃႇတင်းၼမ်ဢဝ်ဝႃႈ ၵဝ်သမ်ႉတေၵႂႃႇ သမ်ႉတေၵႂႃႇပဵၼ်ယၢင်ႇၵေႃႈ ဢမ်ႇႁူႉလူးၼႆ ၸႂ်ႈတႄႉဢေႃႈ။ ၵွပ်ႈပိူဝ်ႈၵႂၢမ်းယၢၵ်ႇ ၶႂ်ႈလႆႈၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ ၵေႃႉလႂ်ၵေႃႈ မုင်ႈမွင်းၶႂ်ႈၵိူတ်ႇတီႈလီ သူးတွင်းၶႂ်ႈၵိူတ်ႇတီႈလီ ၵူၺ်းၵႃႈ မၼ်းသမ်ႉဢမ်ႇပဵၼ်လူးၼႆ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈဢၵျွင်းမၼ်းပဵၼ်မႃးၸိူင်ႉႁိုဝ် ဢၵျူဝ်းမၼ်းတေလႆႈႁပ်ႉၸိူင်ႉၼၼ်။ ၵွပ်ႈပိူဝ်ႈၵၢမ်ႇလႆႈႁဵတ်းဝႆႉၸိူင်ႉႁိုဝ်ၼႆၵေႃႈ ၽွၼ်းဢၵျူဝ်းၵၢမ်ႇၵေႃႈ တေလႆႈႁပ်ႉၸိူင်ႉၼၼ်။ မၼ်းၵေႃႈပွင်ႇမႃးၼႃႇ ၽီၶဝ်ၵေႃႈလႆႈထွမ်ႇ ၶဝ်ၵေႃႈ ဝူၺ်ႇၽၢၼ်ႇလႆႈမႃးၵေႃႈ ၵွပ်ႈပိူဝ်ႈယၢၼ်ႇၽီလႄႈသင်ၼႆႉ မၼ်းၽႆးၼႃႇ မၼ်းလႅတ်းသႅဝ်းၼႃႇ မၼ်းမိူၼ်ယၢၼ်ႇၵူၼ်းႁဝ်း။ ၵေႃႈၼႆ ၵူၼ်းၵေႃႈ ႁမ်ႉပွင်ႇမႃးၼင်ႇၵဝ်ႇ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ႁူႉလႆႈလီလီ ထူပ်းလႆႈလီလီယဝ်ႉၼႃႇ။ လွင်ႈတၢင်းမိူၼ်ၼင်ႇ ၸဝ်ႈၵေႃးတၺ်ႇၺႃႉၼႆႉ ထဝ်ႈလူး ထဝ်ႈလိူဝ်ပိူၼ်ႈယဝ်ႉၼႃႇ။ ၶူၼ်ႁူဝ်ၵေႃႈ ႁွၵ်ႇမႃးၼႃႇ ႁဝ်းၵႆႉႁၼ်ၼႃႇ ပေႃးပိူၼ်ႈတႅမ်ႈႁၢင်ႈလႄႈသင် ပိူၼ်ႈပၼ်ႁုၼ်ႇႁၢင်ႈၼၼ်ႉလႄႈသင် ၸဝ်ႈၵေႃးတၺ်ႇၺႃႉၼၼ်ႉၼႃႇ ႁူဝ်ႁွၵ်ႇလိူဝ်ပိူၼ်ႈ ထဝ်ႈၵေႃႈထဝ်ႈလိူဝ်ပိူၼ်ႈလူး ႁၼ်လီလီယဝ်ႉၼႃႇ။ မၼ်းၵေႃႈၶႅၼ်းလႆႈထူပ်းမႃးယူႇၼႃႇ လွင်ႈတၢင်းၵိူတ်ႇတၢင်းထဝ်ႈ လွင်ႈတၢင်းယေႃးၵႃႇတၢင်းပဵၼ်ၵေႃႈ လႆႈထူပ်းလႆႈၺႃးလီလီယဝ်ႉ။ ၽႂ်ၵေႃႈဢမ်ႇၶႂ်ႈၵိူတ်ႇၶႂ်ႈထဝ်ႈၶႂ်ႈပဵၼ်ၼႃႇ။ ၵွပ်ႈပိူဝ်ႈႁဵတ်းႁႂ်ႈၵိူတ်ႇထဝ်ႈပဵၼ်ၼႆႉ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇမိူဝ်ႈတိူၵ်ႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးၶႂ်ႈပူၼ်ႉဢၼ်ၼႆႉၼႆၸိုင် မိူင်းတီႈဢၼ်မၼ်းၽဵင်ႇပဵင်းၼႆႉမီးဢေႃႈၼႆ။ ပေႃးဝႃႈမႃးၸိူင်ႉၼၼ်ယဝ်ႉၵေႃႈ သမ်ႉတေႁဵတ်းၸိူင်ႉႁိုဝ်လႃႇ ၶႂ်ႈၵႂႃႇၼၼ်ႉ တေယွၼ်းၵႂႃႇၵေႃႈဢမ်ႇလႆႈ ယူႇယူႇတေပေႃႇမႃး တေလႅၼ်ႈၶဝ်ႈၵႂႃႇၵေႃႈဢမ်ႇလႆႈ။ မၼ်းဢမ်ႇၸႂ်ႈမဵဝ်းႁဵတ်းလႆႈၸိူင်ႉၼၼ်ၼႆ။ ၵူၺ်းၵႃႈ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်လႂ် တေလႆႈႁဵတ်းမဵဝ်းႁိုဝ်လႄႈ တေလႆႈမႃး ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းတီႈဢၼ်မၼ်းၽဵင်ႇပဵင်းၼၼ်ႉၼႆႉ မၼ်းပဵၼ်ၽွၼ်းမၼ်းၵူၺ်းလူးၼႆ ႁဵတ်ႇမၼ်းတႄႉတႄႉၼႆႉ တေလႆႈႁဵတ်းသင်လႆႈထိုင်လႃႇ တေလႆႈယၢင်ႈၸိူဝ်ႉ တေလႆႈသိုပ်ႇၸိူဝ်ႉ တေလႆႈၵျၢင်ႉတိုဝ်းၵမ်ၸိူဝ်ႉလႃႇဢေႈၼႆ တေလႆႈယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ တေလႆႈယၢင်ႈၸွမ်း တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ တၢင်းလၢတ်ႈမၢၼ်ႇမႅၼ်ႈ ၵၢၼ်ႁဵတ်းမၢၼ်ႇမႅၼ်ႈ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ တၢင်းၶတ်းၸႂ်မၢၼ်ႇမႅၼ်ႈ ၵၢၼ်တိုၼ်ႇႁူႉတူဝ်မၢၼ်ႇမႅၼ်ႈ သမႃႇထိတင်ႈမၼ်ႈမၢၼ်ႇမႅၼ်ႈ ၼႂ်းမၢၼ်ႇမႅၼ်ႈပႅတ်ႇပိူင်ပႅတ်ႇဢၼ်ၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်ၼႆႉ။ ၵူၺ်းၵႃႈ တႃႇတေယၢင်ႈၸွမ်းသဵၼ်ႈတၢင်းဢၼ်ၼႆႉၼႆႉ တေလႆႈဢဝ်ပိင်ႇၺႃႇဢွၼ်ႁူဝ်ၼႆႉ။ ပေႃးဢဝ်ပိင်ႇၺႃႇဢွၼ်ႁူဝ်ယဝ်ႉၼႆၵေႃႈ မၼ်းၸင်ႇတေလႆႈမႃး သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ။ တေလႆႈဝႃႈ သမ်ႇမႃႇတိတ်ႉထိၼၼ်ႉ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ႁူႉၸၵ်းႁဵတ်ႇတုၵ်ႉၶၵေႃႈ ဝၢင်းပဵၼ်ဢၼတ်ႉတၼႆၵေႃႈဝႃႈ တီႈတႄႉမၼ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတၼၼ်ႉၼႃႇ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ သမ်ႉပဵၼ်ဢၼတ်ႉတၼၼ်ႉၼႃႇ။ ပွင်ႇဝႃႈ ၼႂ်းထမ်ႇမသဵတ်ႈၸႃႇၼႆႉ မၼ်းဝႃႈၵပ်းၵၢႆႇဝႆႉလွင်ႈဝၢင်းတၼ်ႇႁႃႇလႄႈ ဢၼ်ႁဝ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ဝၢင်းပႅတ်ႈလႄႈ ပေႃးပဵၼ်ၼၼ်မႃးၼႆၵေႃႈ ပေႃးၽြႃးပဵၼ်ၸဝ်ႈႁေႃးတြႃးထမ်ႇမသဵတ်ႈၸႃႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ ၽီၶဝ်သၢင်ၶဝ်ၵေႃႈ လႆႈတြႃးထူးတြႃးမႅၼ်ႈၵႂႃႇ ႁင်းၽႂ်ႁင်းမၼ်း ဢၢၼ်ႇႁူဝ်လၢႆ ၵူၵ်ႉတႄႇမၼ်းၼႃႇ ၽီၵေႃႈ သၢင်ၵေႃႈ ဢၢၼ်ႇႁူဝ်လၢႆ ဢသင်ႇၶေႇမၼ်းၼႃႇ လႆႈတြႃးထူးတြႃးမႅၼ်ႈၵႂႃႇၼၼ်ႉ။ ဢၼ်လႆႈတြႃးၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ မီးၸဝ်ႈၵေႃးတၺ်ႇၺႃႉ ဢွၼ်တၢင်းသုတ်း တီႈလႆႈပဵၼ်သေႃးတႃႇပၼ်ႇ။ ပေႃးဝႃႈ ၸဝ်ႈၵေႃးတၺ်ႇၺႃႉႁူႉယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေႁေႃး ဢိုၼ်ႇဢွၵ်ႇသဵင်ဢွၵ်ႇသွင်ၵမ်းၼၼ်ႉၼႃႇ။ ႁဝ်းၵႆႉႁေႃးသေႇသေႇၼႆၵေႃႈ ၵေႃးရၺ်ႇၺေႃး ၵေႃးရၺ်ႇၺေႃး ၽတ်ႉတိယေႃး ဝႃႇပေႃး မႁႃႇၼႃႇမေႃး ၸ သတိ ဢေႇတေ ပၼ်ႇၸ မႁႃႇထေႇရႃႇ ပၼ်ႇၸဝၵ်ႉၵီႇ တိ ဢုၸႃႇရေႇတိ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼိထိတင်ႇ။ ၵေႃးရၺ်ႇၺေႃး ၵေႃးရၺ်ႇၺေႃး ဢေႃႈ ၸဝ်ႈၵေႃးရၺ်ႇၺႃႉ ၸဝ်ႈၵေႃးရၺ်ႇၺႃႉ ႁၼ်ယဝ်ႉၼေႃႈ ႁၼ်ယဝ်ႉၼေႃႈ တြႃးတီႈဢၼ်ၵဝ်လႆႈထူပ်းလႆႈၺႃးၼႆႉ ၵမ်းမိူဝ်ႈၵေႃႈ ထူပ်းၺႃးမိူၼ်ၵဝ်ယဝ်ႉၼေႃႈ။ ၽတ်ႉတိယေႃး ၸဝ်ႈၽတ်ႉတိယ တူၺ်းလႄႈ ၸဝ်ႈၵေႃးရၺ်ႇၺႃႉၼႆႉ ႁၼ်ယဝ်ႉ။ ၸဝ်ႈဝပ်ႉပတူၺ်းလႄႈ ၸဝ်ႈမႁႃႇၼၢမ်ႇတူၺ်းလႄႈ ၸဝ်ႈဢသၸ္ၸိတူၺ်းလႄႈ ၸဝ်ႈၵေႃးရၺ်ႇၺႃႉၼႆႉ ထူပ်းလႆႈတြႃးယဝ်ႉ။ ၸင်ႇဝႃႈ ၵေႃးရၺ်ႇၺေႃး ၵေႃးရၺ်ႇၺေႃး ၽတ်ႉတိယေႃး ဝႃႇပေႃး မႁႃႇၼႃႇမေႃး ၸ ဢသၸ္ၸိ ဢေႇတေ ပၼ်ႇၸ မႁႃႇထေႇရႃႇ ပၼ်ႇၸဝၵ်ႉၵီႇ တိ ဢုၸႃႇရေႇတိ။ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼိထိတင်ႇ ၼၼ်ႉၼႃႇ။ ဢၼ်ၼႆႉ ပွင်ႇဝႃႈ ႁေႃးပၼ်တြႃး တီႈဢၼ်ပဵၼ်ၵူၼ်းၼႆႉ မီးယူႇႁႃႈၵေႃႉ။ ၵူၼ်းဢၼ်တေပွင်ႇတြႃးၵႂႃႇၼႆႉ မီးၸဝ်ႈၵေႃးတၺပႃးလဵဝ်။ လိူဝ်သေၼၼ်ႉ တိုၵ်ႉပဵၼ်လွင်းမၼ်းယူႇ တိုၵ်ႉပဵၼ်ၵႅမ်မၼ်းယူႇ ဢမ်ႇပႆႇပွင်ႇတိူဝ်ႉ။ ၸင်ႇတေႁုပ်ႈႁူဝ် တင်းမူတ်းတင်းသဵင်ႈ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႉၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃး မိူဝ်ႈလိူၼ်ပႅတ်ႇမူၼ်း ယဝ်ႉၵေႃႈ ၽီၶဝ်သၢင်ၶဝ် လႆႈတြႃးထူး ၵွပ်ႈပိူဝ်ႈ ယိူင်းဢၢၼ်းထိုင်ၽီသၢင်ၶဝ်ၼၼ်ႉၼႃႇ။ ၸဝ်ႈၵေႃးတၺၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ၊ ၸဝ်ႈဝပ်ႉပၵေႃႈ ပဵၼ်လွင်းသေႃးတႃႇပၼ်ႇ၊ ၸဝ်ႈၽတ်ႉတိယၼႆႉၵေႃႈ သမ်ႉပဵၼ်ၶိုၼ်း သိုပ်ႇလွင်းၸဝ်ႈဝပ်ႉပ သိုပ်ႇၵႅမ်လူင်းၵႂႃႇၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်း ၸင်ႇတေၶိုၼ်းႁေႃးထႅင်ႈ မိူဝ်ႈၶမ်ႈၶိုၼ်း လိူၼ်လွင်ႈ 1 ၶမ်ႈ လႄႈဝႃႈ လိူၼ်ပႅတ်ႇတႆးလွင်ႈ 1 ၶမ်ႈ လိူၼ်ၵဝ်ႈမိူင်းလွင်ႈ 1 ၶမ်ႈ ၸင်ႇတေႁေႃး။ ၵွပ်ႈပိူဝ်ႈတြႃးဢၼတ်ႉတၼႆႉ မၼ်းပဵၼ်တြႃးၸၼ်ႉသုင်ဢႃႈ၊ ပေႃးတေႁေႃးပၼ်ၽီၶဝ်သၢင်ၶဝ် ဢမ်ႇပွင်ႇ။ မၼ်းဝႃႈလူၺ်ႈ ဢတ်ႉတလႄႈ ဢၼတ်ႉတ တိၵ်းတိၵ်းဢႃႈ ၵမ်းၼႆႉၶႃႈ။ ၵွပ်ႈပိူဝ်ႈၼၼ် ပေႃးထိုင်မႃး မိူဝ်ႈၶမ်ႈၶိုၼ်း လွင်ႈ 1 ၶမ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃး ဢၼတ်ႉတလၵ်ႉၶၼသုတ်ႉ တီႈဢၼ်ႁဝ်းလႆႈမႃးႁဵတ်းၵၼ် မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆ ဢၼ်ပဵၼ်ၵဝ်ႉငဝ်ႈ ၸႃႇၵမထၢၼ်း ဢၼတ်ႉတ တႄႇတင်ႈ ဢၼတ်ႉတဝိပတ်ႉသၼႃႇမႃး ၼႂ်းမိူင်းထႆးလႄႈသင် ၼႂ်းမိူင်းတႆးလႄႈသင်ၼႆႉ ႁွင်ႉပဵၼ်ၸဝ်ႈပူႇထိဝိၸိတထမ်ႇမၼၼ်ႉ။ ၵွပ်ႈပိူဝ်ႈမၼ်းၸဝ်ႈၵေႃႈ ႁဵတ်းမႃးၵူႈၸိူဝ်ႉၵူႈလွင်ႈဢႃႈ၊ ၵမ်ႇမထၢၼ်းၼႆႉၵေႃႈ ႁဵတ်းမႃးတူဝ်ႈဝၢၼ်ႈတူဝ်ႈမိူင်းဢႃႈ၊ ၼႂ်းမိူင်းမၢၼ်ႈလႄႈသင် ၼႂ်းမိူင်းယၶႅင်ႇ မိူင်းသင် ၵူႈတီႈၵူႈတၢင်း သိုၵ်းသႃႇႁၢမ်ႈႁဵတ်းမႃးၵူႈတီႈ တေႃႇထိုင်မိူင်းထႆးၵေႃႈ လၢႆတီႈလၢႆတၢင်း မၼ်းၸဝ်ႈၵေႃႈ ပေႃးပဵၼ်သြႃႇပျႃႉတြႃးၵမ်းလဵဝ်။ ၵူၺ်းၵႃႈ ဢမ်ႇပႆႇထူပ်းပၺ်ႇၺႃႇတြႃး၊ ဢဝ်ၶူဝ်းလၢႆး ဢၼ်လႆႈႁဵတ်းမႃးတင်းသဵင်ႈၼႆႉ မႃးႁဵတ်းမႃးၵျၢင်ႉတိုၵ်းၵမ်ၵႂ်ႈ ၵေႃႈဢမ်ႇထူပ်းၺႃးတြႃး။ မၼ်းၸင်ႇတေဝူၼ်ႉဝႃႈ ပေႃးၵဝ်ထူပ်းၵဝ်ၺႃးၵေႃႈ ၵဝ်ၺႃးဝႃႈ၊ ပွင်ႇဝႃႈ ဢၼ်တြႃးတီႈၵဝ်လႆႈႁၢမ်ႈႁဵတ်းမႃး ၵူႈတီႈၵူႈတၢင်းၼႆႉ မၼ်းဢမ်ႇၸႂ်ႈယဝ်ႉဝႃႈ၊ မၼ်းတၢင်းၽိတ်းမၼ်းယဝ်ႉဝႃႈ၊ တေလႆႈယၢပ်ႇၼမ်ႉပႅတ်ႈ။ ပေႃးႁႆႈၼၼ်ႉၼႃႇ မိူဝ်ႈဢၼ်မၼ်းၸဝ်ႈတိုၵ်ႉပဵၼ်ပူႇၶၢဝ်ၼၼ်ႉ ယင်းပႆႇၶိုၼ်ႈပဵၼ်ၸဝ်ႈပူႇတိူဝ်ႉ တိုၵ်ႉပဵၼ်ပူႇၶၢဝ်ဝႆႉ။ ပေႃးပဵၼ်ၼၼ် မိူဝ်ႈၵူႈပွၵ်ႈၼႆႉ ၵွပ်ႈပိူဝ်ႈပိူၼ်ႈႁဵၼ်း ပိူၼ်ႈႁၢမ်ႈ ပိူၼ်ႈႁဵၼ်းၼႂ်းမိူင်းထႆးလႄႈသင် ၼႂ်းမိူင်းၵူႈတီႈၵူႈတၢင်း ၼႂ်းသႃႇသၼႃႇ ပိူၼ်ႈၵႆႉဝႃႈဢဝ် သီႇလ သမႃႇထိ ပိင်ႇၺႃႇ တိၵ်းတိၵ်းၼၼ်ႉ မၼ်းၵေႃႈဢဝ်လၢႆးၼၼ်ႉၼႃႇ။ ဢဝ်သီႇလ ႁႂ်ႈမီးသိၼ်လီလီၵွၼ်ႇ သမႃႇထိၸင်ႇတေၵိူတ်ႇ၊ ပေႃးသမႃႇထိၵိူတ်ႇယဝ်ႉၼႆ ပိင်ႇၺႃႇၸင်ႇတေၵိူတ်ႇ။ ၵွပ်ႈပိူဝ်ႈဢဝ်သိၼ်ဢွၼ်ႁူဝ်တိၵ်းတိၵ်းၼၼ်ႉၼႃႇ။ ယဝ်ႉၵေႃႈ လွင်ႈတၢင်းဢၽိထမ်ႇ လွင်ႈတၢင်းပိတၵႃႇသၢမ်ၵွင်ၼၼ်ႉၵေႃႈ မိူၼ်ၼင်ႇၼင်ႇၵဝ်ႇ။ ပိူၼ်ႈသမ်ႉဝႃႈ သုတ်ႉတၼ်ႇ ဝိၼႆး ဢၽိထမ်ႇမ မၼ်းသမ်ႉပဵၼ်ၽွၼ်းတီႈၼၼ်ႈၼႃႇ၊ သုတ်ႉတၼ်ႇ ဝိၼႆး ဢၽိထမ်ႇမ။ ၵေႃႈၼႆ ၶေႃႈၵႂၢမ်းၽြႃးပဵၼ်ၸဝ်ႈႁဝ်းႁေႃးၼႆႉ သမ်ႉပဵၼ်ၸိူင်ႉၼၼ်၊ မၼ်းၸင်ႇတေမႃးဝူၼ်ႉ ၵွပ်ႈပိူဝ်ႈမၼ်းၸဝ်ႈလႆႈႁဵၼ်းဢၽိထမ်ႇမၼႆႉ ယဝ်ႉၵႂႃႇယူႇႁႃႈၸၢမ်း၊ ၵွပ်ႈပိူဝ်ႈဢၽိထမ်ႇမမီးယူႇၸဵတ်းၸၢမ်း။ ၵွပ်ႈပိူဝ်ႈၼၼ်လႄႈ မၼ်းၸဝ်ႈၸင်ႇလႆႈမႃးဝူၼ်ႉ ၶူၼ်ႉၶႆႈတူၺ်း ၼႂ်းဢၼတ်ႉတလၵ်ႉၶၼသုတ်ႈ ဢၼ်ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ။ ၵွပ်ႈပိူဝ်ႈသင်ၼႆ ပွင်မၼ်းၼင်ႈမိူဝ်ႈလႂ်ၼႆၵေႃႈ ၵွပ်ႈပိူဝ်ႈ ငူးၵေႃႈတွတ်ႇဝႆႉၶႃ ၵွင်ႈၵေႃႈ ၵွပ်ႈပိူဝ်ႈပဵၼ်သိုၵ်း ပၢၼ်မိူဝ်ႈ MTA မိူဝ်ႈၸဝ်ႈမူးႁဵင်းၶဝ် ၸဝ်ႈၶုၼ်သႃႇၶဝ်ၼၼ်ႉၼႃႇ မၼ်းၵေႃႈလႆႈႁူမ်ႈၸွမ်း။ ၵွပ်ႈပိူဝ်ႈၼၼ်လႄႈ လွတ်ႈတၢႆမႃး ဢမ်ႇႁူႉလၢႆပွၵ်ႈၼၼ်ႉၼႃႇ။ ၺႃးၵွင်ႈလႄႈသင် ၺႃးငူးသၵ်းလႄႈသင်ၼၼ်ႉလႄႈ ပိူၼ်ႈဢၢင်ႈယၢပ်ႇလႄႈ ဢဝ်ၵႂႃႇတီႈၵႂႃႇၶႃႈၵႂႃႇႁႅမ်ၸိူင်ႉၼႆ ၵေႃႈထူပ်းမႃးလၢႆၸိူဝ်ႉလၢႆလွင်ႈ ၽၢၼ်ႇၵႂၢမ်းတၢႆမႃး။ ၵႂၢႆးတေႃးၼႆႉၵေႃႈ ၺႃးမႃး လၢႆပွၵ်ႈလၢႆၵမ်း။ ၽၢၼ်ႇၵႂၢမ်းတၢႆမႃးၼႆႉ ပူၼ်ႉ 4 ပွၵ်ႈ 5 ပွၵ်ႈ။ ပေႃးပဵၼ်ၼၼ်မႃးၼႆႉ ပေႃးဝႃႈမၼ်းၸဵပ်းၵူၼ်ႈၶိုၼ်ႈမႃးၼႆၵေႃႈ ၶႃၼႆႉမၼ်းၶိုၼ်ႈမႃး၊ ပေႃးမၼ်းၶိုၼ်ႈမႃးတႄႉ မၼ်းမိူၼ်ၼူၶိုၼ်ႈၼၼ်ႉၼႃႇ မၼ်းၶၢမ်ႇလႆႈ။ မိူဝ်ႈၵူႈပွၵ်ႈၼႆႉ ပေႃးမၼ်းၸဵပ်းမႃးၼႆၵေႃႈ ပေႃးမၼ်းၶိုၼ်ႈမႃး မၼ်းယိူၼ်ႉလႆႈလႃးလႃး သမ်ႉၸုၵ်းႁႂ်ႈပႆၽၢႆႇသၢင်းၵႅင်ႇၵွၼ်ႇမၼ်း။ ပေႃးၽၢႆႇၵႂႃႇၽၢႆႇမႃး ႁိူဝ်ႉသမ်ႉမႃးၼင်ႈၶိုၼ်းၼၼ်ႉၼႃႇ။ ႁဵတ်းၸိူင်ႉၵေႃႈ ဢမ်ႇႁၼ်ဝႃႈ တြႃးၼႆႉ။ ပေႃးပဵၼ်ၼၼ်ၵေႃႈ ယၢတ်ႇၼမ်ႉပႅတ်ႈသဵင်ႈသဵင်ႈဢႃႈလႄႈ ၸင်ႇလႆႈမႃးဝူၼ်ႉၶူၼ်ႉၶႆႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ။ ပေႃးမႃးဝူၼ်ႉၶူၼ်ႉၶႆႈယဝ်ႉၵေႃႈ မၼ်းၸင်ႇလႆႈမႃးဝူၼ်ႉ ဢၼ်တီႈၽြႃးပဵၼ်ၸဝ်ႈႁဝ်း ႁေႃးတြႃးပၼ် ဢၼတ်ႉတလၵ်ႉၶၼသုတ်ႈ ၼႆႉမၼ်းပဵၼ်ဢၽိထမ်ႇမ တီႈလႆႈဢဝ်ဢၽိထမ်ႇမ သုတ်ႉတၼ်ႇဝိၼႆးၼႆႉၼႃႇ ပိၼ်ႈၽွၼ်းၼႃႇၶႃႈၼႆႉ။ တီႈတႄႉမၼ်းပိၼ်ႈၽွၼ်းၼႃႇ မၼ်းပဵၼ်ၽြႃးပဵၼ်ၸဝ်ႈႁေႃးတႄႉတႄႉၼၼ်ႉၼႃႇ ၵူၼ်းႁဝ်းမႃးႁဵတ်းပိၼ်ႈၽွၼ်းၼႃႇ။ ဢဝ်ဢၽိထမ်ႇမႃႇ ၵူႈပွၵ်ႈၼႆႉ ၶဝ်ယုမ်ႇဝႃႈ ဢၽိထမ်ႇမႃႇၼႆႉ ယူႇတၢင်းလင်လူး၊ ၽြႃးပဵၼ်ၸဝ်ႈၶဝ် ႁေႃးတီႈမိူင်းၽီၵူၺ်း၊ လိူဝ်သေၼၼ်ႉၵေႃႈ ဢမ်ႇႁေႃးယဝ်ႉဝႃႈၼႆ။ ၵူၼ်းၼႆႉ မၼ်းယုမ်ႇၸိူင်ႉၼၼ်ၼႃႇ။ ဢီႈတႄႉ ၽြႃးပဵၼ်ၸဝ်ႈႁေႃးဢွၼ်တၢင်း ဢၽိထမ်ႇမႃႇ။ ၵပ်းၵၢႆႇလူၺ်ႈလွင်ႈရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်ဢၽိထမ်ႇမႃႇသဵင်ႈသဵင်ႈ။ မၼ်းၸဝ်ႈၸင်ႇလႆႈဢဝ်မႃးဝူၼ်ႉ ဢေႃႈ လွင်ႈဢၽိထမ်ႇမႃႇ မႃးဝူၼ်ႉၶူၼ်ႉၶႆႈၼႂ်းရုပ်ႈၼၢမ်ႇၶၼ်ႇထႃႇ ပဵၼ်ဢၼတ်ႉတ။ လွင်ႈသိၼ် သီႇလ သမႃႇထိၼၼ်ႉၵေႃႈ သမ်ႉၶိုၼ်းမႃးတူၺ်းၼႂ်းဢရိယမၵ်ႉၵပႅတ်ႇပိူင်ၼႆႉ ပေႃးမႃးထတ်းတူၺ်းၼႆႉ မၼ်းပဵၼ်ပိင်ႇၺႃႇ သီႇလ သမႃႇထိ။ သမ္မာတိတ်ႉထိ သမ္မာသင်ႇၵပ်ႉပၼႆႉ မၼ်းပဵၼ်ပိင်ႇၺႃႇလူး။ သမ္မာဝႃႇၸႃႇ သမ္မာၵမ်ႇမၼ်ႇတ သမ္မာဢႃႇၸီႇဝၼႆႉ ပဵၼ်သိၼ်။ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ ႁႂ်ႈပဵၼ်သမႃႇထိ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈႁေႃးတြႃးၼၼ်ႉ ဢဝ်ဢၽိထမ်ႇမႃႇႁေႃး၊ ပေႃးႁေႃးယဝ်ႉၼႆၵေႃႈ ဢမ်ႇလူဝ်ႇလႆႈႁေႃးၼမ်ဢႃႈ။ ၸဝ်ႈရႁၢၼ်းတႃႇႁဝ်း ပေႃႇၶိုၼ်ႈ ပေႃႇၶိုၼ်ႈ။ ဝၢႆးသေၼၼ်ႉမႃး ဢၼ်ၽြႃးပဵၼ်ၸဝ်ႈႁဝ်း မႃးႁေႃးလွင်ႈတၢင်းသုတ်ႉတၼ်ႇၼၼ်ႉ တီႈမိူင်းၵပိလဝတ်ႉ တီႈဢၼ်မၼ်းၸဝ်ႈ မိူင်းတီႈဢၼ်မၼ်းၸဝ်ႈၵိူတ်ႇ။ ဝၢႆးသေၼၼ်ႉမႃးၼႆႉ ဢၼ်ၸႃႉပဵၼ်ၸိူဝ်ႉၶိူဝ်းပီႈၼွင်ႉ ဢၼ်ႁူမ်ႈၵိူတ်ႇမိူဝ်ႈလဵဝ်ၵၼ်ၼၼ်ႉ မီးယူႇ 500 ၼၼ်ႉ ၶဝ်ၵေႃႈဢဝ်မႃးဝူတ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ၶဝ်မီးသိၼ်မီးထမ်းၼင်ႇၼႃႇ မႃးႁဵတ်းၽိတ်းႁဵတ်းပိူင်ႈၵေႃႈ ၸင်ႇလႆႈပိင်းၺၢပ်ႈ ပိင်းၺၢပ်ႈဝႆႉႁဵတ်းၸိူင်ႉ မၢင်ၵေႃႉ ပေႃးမႃးႁိူၼ်း မႃးဝူတ်ႈယဝ်ႉ ပေႃးပွၵ်ႈၵႂႃႇ သမ်ႉၵႂႃႇယူႇၸွမ်းလုၵ်ႈၸွမ်းမေးၶိုၼ်း ပွၵ်ႈၵႂႃႇၵိၼ်ၶဝ်ႈၵိၼ်သင်ၸိူဝ်းၼႆႉၶိုၼ်းၼႃႇ။ မၼ်းမႅၼ်ႈပိူင်မၼ်းၼႆႉၵေႃႈ ၸင်ႇလႆႈမႃးပိင်းၺၢပ်ႈ ပိင်းၺၢပ်ႈ ပိင်းၺၢပ်ႈဝႆႉၼႆႉ တေႃႇထိုင် သိၼ်ၶွင်ၸဝ်ႈရႁၢၼ်းၼႆႉ မီးယူႇ 227 ၼၼ်ႉ ယႃႇလႆႈပိင်းၺၢပ်ႈဝႆႉ။ ၸွင်ႇဝႃႈ သိၼ်ၼႆႉ မၼ်းၵိူတ်ႇၶိုၼ်ႈဝၢႆးလင်လႆႈၼင်ႇၵဝ်ႇ။ ဢၽိထမ်ႇမႃႇၼႆႉ ၵိူတ်ႇဢွင်ႇတၢင်း၊ သုတ်ႉတၼ်ႇတႃႇၼႆႉ ၵိူတ်ႇၼမ်ႇပၢတ်ႈသွင်၊ ဝိၼယၼႆႉ ၵိူတ်ႇၶိုၼ်ႈၼမ်ႇပၢတ်ႈသၢမ်။ ဢၼ်ၼႆႉ မၼ်းမႃးဝူၼ်ႉၸိူင်ႉၼႆယဝ်ႉၼႆၵေႃႈ မၼ်းၸင်ႇလႆႈဢဝ်ပိူင်ဢၼတ်ႉတလၵ်ႉၶၼသုတ်ႈၼၼ်ႉၼႃႇ မႃးဝူၼ်ႉ။ ပေႃးမႃးဝူၼ်ႉၼင်ႈတြႃးၵႂႃႇယဝ်ႉၼႆၸိုင် ၼႆၵေႃႈ မိူဝ်ႈမၼ်းသမ်ႉၶုၵ်းၸႂ်လႆႈ မိူဝ်ႈၽြႃးပဵၼ်ၸဝ်ႈႁဝ်း တေပဵၼ်ပုတ်ႉထၼၼ်ႉၼႆၵေႃႈ မၼ်းၵေႃႈတင်ႈဢထိထၢၼ်ႇ ၼင်ႈမႁႃႇပရိၼ်ႇ တင်ႈဢထိထၢၼ်ႇဝႃႈ ၼိုင်ႈ ၼင်ၵဝ်ၶႂ်ႈလွၵ်ႇၵႂႃႇမၼ်းလွၵ်ႇ၊ သွင် ၼိူဝ်ႉၵဝ်ၶႂ်ႈသဵင်ႈၵႂႃႇမၼ်းသဵင်ႈ၊ သၢမ် လုၵ်ႇၵဝ်ၶႂ်ႈႁၵ်းၵႂႃႇမၼ်းႁၵ်း၊ သီႇ ဢဵၼ်ၵဝ်ၶႂ်ႈၶၢတ်ႇၵႂႃႇမၼ်းၶၢတ်ႇ၊ ႁႃႈ လိူတ်ႈၵဝ်ၶႂ်ႈႁႅင်ႈၵႂႃႇမၼ်းႁႅင်ႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်တေဢမ်ႇလုၵ်ႉတီႈပလၢင်ႇၼႆ ၽြႃးပဵၼ်ၸဝ်ႈၼႆႉ မီးဢထိထၢၼ်ႇၸိူင်ႉၼႆ။ ၸဝ်ႈပူႇထီးႁဝ်းၼႆႉၵေႃႈ ႁဵတ်းၼၼ်ၼၼ်ႉၼင်ႇၵဝ်ႇဢႃႈ။ ပေႃးၼင်ႈမႁႃႇပရိၼ်ႇၵႂႃႇယဝ်ႉၼႆၵေႃႈ တင်ႈဢထိထၢၼ်ႇ ၼင်ၵဝ်ၶႂ်ႈလွၵ်ႇ ပွႆႇမၼ်းလွၵ်ႇ၊ ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ၶႂ်ႈတၢႆၵေႃႈ တိူင်းမၼ်းဢဝ်ဢႃႈ ၸုၼ်ႉၼႃႇ။ ဢထိထၢၼ်ႇတီႈၼႆႈ ပေႃးမၼ်းၼင်ႈယဝ်ႉၼႆၵေႃႈ ဢၼ်လူမ်းၶိုၼ်ႈၶႃ လူမ်းၵူၼ်ႈ လူမ်းၶိုၼ်ႈၼၼ်ႉ ၶိုၼ်ႈမႃး။ ပေႃးၶိုၼ်ႈမႃးယဝ်ႉၼႆ မိူဝ်ႈလူင်ငဝ်ႈပိုင်းမၼ်းတႄႉၵေႃႈ မိူဝ်ႈၸႂ်ဢမ်ႇလီၼႆၵေႃႈ ၶုၵ်းၸႂ်လႆႈမေး ၶုၵ်းၸႂ်လႆႈႁူင်းသီ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈၵႃး ၶုၵ်းၸႂ်လႆႈမႃ ၶုၵ်းၸႂ်လႆႈသဵင်ႇၵႄႇ ၶုၵ်းၸႂ်လႆႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းမီးဝႆႉၼၼ်ႉ။ ၵေႃႈၼႆ ပေႃးမၼ်းၸဵပ်းၵူၼ်ႈၶိုၼ်ႈမႃးၼႆႉ မၼ်းႁၢႆပႅတ်ႈသဵင်ႈသဵင်ႈ။ မၼ်းၸဵပ်း ပေႃးမၼ်းၸဵပ်းမႃးၵေႃႈ ပေႃးၶုၵ်းၸႂ်လႆႈႁိူၼ်း ဢမ်ႇမီးႁိူၼ်း၊ ၶုၵ်းၸႂ်လႆႈမေး ဢမ်ႇမီးမေး၊ ၶုၵ်းၸႂ်လႆႈမႃ ဢမ်ႇမီးမႃ။ ပေႃးဝူၼ်ႉဝူၼ်ႉ ဝၢင်းပဵၼ်ဢၼတ်ႉတတိတ်ႉထိဢဝ်ၵေႃႈ ၵွပ်ႈပိူဝ်ႈဢဝ်ပိူင်ၶွင်ၸဝ်ႈၵေႃးရၺ်ႇၺၼၼ်ႉၼႃႇ၊ ၵွပ်ႈပိူဝ်ႈၸဝ်ႈၵေႃးရၺ်ႇၺၼႆႉ မၼ်းႁူႉလွင်ႈတၢင်းသၽေႃး ရူႇပၶၼ်ႇထႃႇဢၼတ်ႉတၼႃႇ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မိူၼ်ၼင်ႇ ဢူတ်းၵႂႃႇပမၢၼ်းမွၵ်ႈၵႃႈ ပထမယၢမ်းၼၼ်ႉၼႃႇ မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉ တေႃႇထိုင် 9 မူင်း 10 မူင်းၼႆၵေႃႈ ၽုတ်းဢွၵ်ႇတီႈႁူဝ်လႄႈသင် ၽုတ်းဢွၵ်ႇတီႈၸႂ်လႄႈသင် မၼ်းၸဝ်ႈၵေႃႈ ၸင်ႇလႆႈ ၸႂ်ၼႆႉ ၸင်ႇလႆႈၵႃႈယဵၼ်ၵႂႃႇ မီးလွင်ႈတၢင်းၸႂ်ၽူင်ႉၸႂ်ပိဝ်ၼႆႉ ၸႂ်မိူဝ်ႈၵူႈပွၵ်ႈၼႆႉ မီးဢဝ်ဢႃႈ။ ၼႂ်းပပ်ႉၼႂ်းလိၵ်ႈ မၼ်းၸဝ်ႈၶဵၼ်ဝႆႉယူႇ တီႈၶၢဝ်းတၢင်းၸဝ်ႈပူႇထီးၵေႃႈမီး တၢင်းလိူၼ်းၶဝ်ႈၼိပ်ႉပၢၼ်ႇ ဢၼ်ၵႂၢင်ႈၼၼ်ႉၵေႃႈမီးဢႃႈ ပိူၼ်ႈမၼ်းၸဝ်ႈမီးဝႆႉတီႈၼၼ်ႈ ၶဝ်ၵေႃႈဢမ်ႇတွင်းသဵင်ႈ။ ပေႃးပဵၼ်ၼၼ်မႃးၼႆႉ မၼ်းၸဝ်ႈၸင်ႇလႆႈထူပ်းတြႃး ႁဵတ်းတြႃး တေႃႇထိုင်မိူင်းလႅင်းမႃးၵေႃႈ မၼ်းၵေႃႈၶိုၼ်ႈၵမ်းလဵဝ်ၵၼ်။ ဢွၼ်တၢင်းၼႆႉ လႆႈတူၵ်းပဵၼ်ဢရိယႃႇ ဢွၼ်တၢင်းသေႃးတႃႇပၼ်ႇ။ ၵေႃႈလႆႈ ပေႃးၸမ်တဵင်ႈၶိုၼ်းမႃးၼႆႉၵေႃႈ မိူၼ်ၼင်ႇ ယၢင်ႇၽုတ်းဢွၵ်ႇၸွမ်းႁူလႄႈသင် ၽုတ်းဢွၵ်ႇၸွမ်းႁူလႄႈသင် ၸိူဝ်းၼႆႉ ၸႂ်ႈၵေႃႈ တႅင်းဢွၵ်ႇတီႈမၢၵ်ႇႁူဝ်ၸႂ်ၼၼ်ႉလႄႈသင် တေႃႇထိုင်မိူင်းလႅင်းမႃးၼႆႉၵေႃႈ မီး ၸႂ်ၽူႈယိင်းၽူႈၸၢႆး ၸႂ်လုၵ်ႈၸႂ်လၢင်း ၸႂ်ၽူဝ်ၸႂ်မေးၵေႃႈ မၼ်းဢမ်ႇမီး။ ၵေႃႈၼႆၵေႃႈ ႁဵတ်းၵႂႃႇတိၵ်းတိၵ်း တေႃႇထိုင်ပေႃးမႃးယူႇ မႃးသင်ႇသွၼ်တြႃး တီႈဝတ်ႉၽြႃးထၢတ်ႈထူၺ်ႈသႆး။ ဝၢႆးသေၼၼ်ႉမႃးၼႆႉၵေႃႈ မၼ်းၸဝ်ႈၵေႃႈ ထၢင်ႇဝႃႈ တြႃးမၼ်းၸဝ်ႈယဝ်ႉၵႂႃႇယဝ်ႉၼႆ။ ၵူၺ်းၵႃႈ မႃးတူၺ်း ႁႂ်ႈမၼ်းပႆႇယဝ်ႉတိူဝ်ႉၼႆလႄႈ ၸင်ႇလႆႈမႃးတီႈထမ်ႈဝူဝ်း ဢၼ်မိူဝ်ႈလဵဝ်ၼႆႉ မႃးၵျၢင်ႉတိုၵ်းၵမ်တြႃး တီႈထမ်ႈဝူဝ်းၼႆႉၵေႃႈ ပဵၼ်ရႁၼ်းတႃႇ သူထမ်ႇမူဝ်း။ ၼႆႉႁဝ်းဝႃႈ ပိူင်ႁဝ်းတေႃႇတႄႉ ၶႆႈၼႄပိုၼ်း ပေႃႈႁုၼ်ထီးႁဝ်းၵႂႃႇ ဢၼ်ပဵၼ်သြႃႇသမႃးၵဝ်ႉႁဝ်း တီႈလႆႈဢွၼ်ပိုတ်ႇ ဢၼတ်ႉတဝိပတ်ႉသၼႃႇၼႃႇ။ တူဝ်လႂ်ႁဝ်းၵေႃႈ ႁဵတ်းႁၢင်ႈႁုၼ်ႇမၼ်းၸဝ်ႈဝႆႉ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၼၼ်ၼႆ ၼႂ်းရူႇပၶၼ်ႇထႃႇ ဢၼတ်ႉတၼၼ်ႉ ၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈလွင်ႈ ဢတ်ႉတလႄႈ ဢၼတ်ႉတ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႆႉဝႃႈ ရုပ်ႈၼႆႉမၼ်ႈၵိုမ်း၊ ဝိၺၢၼ်ႇၼႆႉမၼ်ႈၵိုမ်း၊ ဝေႇတၼႃႇၼႆႉမၼ်ႈၵိုမ်း၊ သၺ်ႇၺႃႇၼႆႉမၼ်ႈၵိုမ်း၊ သင်ႇၶႃႇရၼႆႉမၼ်ႈၵိုမ်း၊ ယုမ်ႇဝႃႈၶၼ်ႇထႃႇၼႆႉမၼ်ႈၵိုမ်း။ ရုပ်ႈၼႆႉပဵၼ်သုၶ၊ ဝိၺၢၼ်ႇၼႆႉပဵၼ်သုၶ၊ ဝေႇတၼႃႇၼႆႉပဵၼ်သုၶ၊ သၺ်ႇၺႃႇၼႆႉပဵၼ်သုၶ၊ သင်ႇၶႃႇရၼႆႉပဵၼ်သုၶ။ ရုပ်ႈၼႆႉပဵၼ်ဢတ်ႉတ၊ ဝိၺၢၼ်ႇၼႆႉပဵၼ်ဢတ်ႉတ၊ ဝေႇတၼႃႇၼႆႉပဵၼ်ဢၼတ်ႉတ၊ ဝေႇတၼႃႇၼႆႉပဵၼ်ဢတ်ႉတ၊ သၺ်ႇၺႃႇၼႆႉပဵၼ်ဢၼတ်ႉတ၊ သင်ႇၶႃႇရၼႆႉပဵၼ်ဢၼတ်ႉတ။ သင်ဝႃႈမၼ်းမၼ်ႈၵိုမ်း ပဵၼ်သုၶ ပဵၼ်ဢတ်ႉတၼႆၸိုင် ႁဵတ်းသင်မၼ်းသမ်ႉတေလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းလႃႇ။ ၼႆႉၸင်ႇတေဢဝ်လွင်ႈတၢင်းဢၼတ်ႉတၼႃႇ။ ၵွပ်ႈပိူဝ်ႈဝႃႈ ရုပ်ႈၼၼ်ႉဢမ်ႇမၼ်ႈၵိုမ်း၊ ဝိၺၢၼ်ႇၼၼ်ႉဢမ်ႇမၼ်ႈၵိုမ်း၊ ဝေႇတၼႃႇၼၼ်ႉဢမ်ႇမၼ်ႈၵိုမ်း၊ သၺ်ႇၺႃႇၼၼ်ႉဢမ်ႇမၼ်ႈၵိုမ်း၊ သင်ႇၶႃႇရၼၼ်ႉဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈရုပ်ႈၼၼ်ႉပဵၼ်တုၵ်ႉၶ၊ ဝိၺၢၼ်ႇၼၼ်ႉပဵၼ်တုၵ်ႉၶ၊ ဝေႇတၼႃႇၼၼ်ႉပဵၼ်တုၵ်ႉၶ၊ သၺ်ႇၺႃႇၼၼ်ႉပဵၼ်တုၵ်ႉၶ၊ သင်ႇၶႃႇရၼၼ်ႉပဵၼ်တုၵ်ႉၶ။ ၵွပ်ႈပိူဝ်ႈရုပ်ႈၼၼ်ႉပဵၼ်ဢၼတ်ႉတ၊ ဝိၺၢၼ်ႇၼၼ်ႉပဵၼ်ဢၼတ်ႉတ၊ ဝေႇတၼႃႇၼၼ်ႉပဵၼ်ဢၼတ်ႉတ၊ သၺ်ႇၺႃႇၼၼ်ႉပဵၼ်ဢၼတ်ႉတ၊ သင်ႇၶႃႇရၼၼ်ႉပဵၼ်ဢၼတ်ႉတ။ ၼႂ်းၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ရုပ်ႈပဵၼ်ဢၼတ်ႉတၸိူဝ်းလႄႈ မိူၼ်ႁဝ်းမႃးၼင်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပႆႇထိုင်ၸႂ် ပႆႇထိုင်ၸဵပ်းတႄႉတႄႉတိူဝ်ႉ၊ ၵူၺ်းၵႃႈ မၼ်းမႃးၸဵပ်းယူႇတီႈၶႃလႄႈသင် ၸဵပ်းယူႇတီႈတူဝ်လႄႈသင် ၸဵပ်းယူႇတီႈၵူၼ်ႈလႄႈသင် ၸိူဝ်းၼႆႉ ၼႆႉႁွင်ႉပဵၼ်ရုပ်ႈဢႃႈ။ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ရူႇပၶၼ်ႇထႃႇ တုၵ်ႉၶႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ။ တႄႇပေႃးတေဢဝ်လၢႆးႁဵတ်းမၼ်းတႄႉတႄႉၵေႃႈ ရူႇပၶၼ်ႇထႃႇ ဢၼိၸ်ႉၸႃႇလႄႈ တုၵ်ႉၶႃႇၼႆႉ မၼ်းႁဵတ်းၵၢၼ်မၼ်းယူႇယဝ်ႉ။ ဢဝ်ဝႃႈတူၺ်း ဢမ်ႇတူၺ်းၵေႃႈ မၼ်းတိုၼ်းႁဵတ်းၵၢၼ်မၼ်း။ ဢဝ်လွင်ႈတၢင်းသမႃႇထိ တီႈၶဝ်ႈၵႂႃႇႁၼ်သႂ်ႇဝႃႈ ရုပ်ႈၶၼ်ႇထႃႇၼႆႉ မၼ်းပဵၼ်ပဵၼ်လူႉလူႉ၊ ရုပ်ႈ သၽေႃးရုပ်ႈဢၼ်ဝႃႈၼႆႉ မၼ်းတိုၼ်းပဵၼ်ပဵၼ်လူႉလူႉယဝ်ႉ၊ မၼ်းတိုၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယဝ်ႉ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ၸိူင်ႉၼႆၼႆႉ ပဵၼ်တုၵ်ႉၶၶၢၼ်ၸႂ်ၼႆႉ ပဵၼ်သမႃႇထိ တီႈၶဝ်ႈၵႂႃႇႁၼ်သႂ်ႇလီလီ၊ ႁၼ်ယူႇ ႁူႉယူႇ မီးယူႇ သမ်ႉမၼ်းၸႂ်ႈၵဝ်ၼႆႉ၊ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်းၼၼ်ႉၼႃႇ၊ ယဝ်ႉၵေႃႈ ဝၢင်းၸဵပ်းပဵၼ်ဢၼတ်ႉတ။ ပေႃးဝႃႈမၼ်းဢမ်ႇၸႂ်ႈ ပေႃးဝႃႈမၼ်းမႃးၸဵပ်းတီႈတူဝ်ႁဝ်းၵေႃႈ တူဝ်ၵဝ်ၼႆႉၵေႃႈ ဢမ်ႇၸႂ်ႈလူး။ မၢင်ပွၵ်ႈ ပေႃးႁဝ်းမီးၼႃႇ ပေႃးႁဝ်းၼင်ႈမႃးၼႆႉ မၢင်ပွၵ်ႈႁဝ်းၼင်ႈသိုဝ်ႈၵေႃႈ ၶၢမ်ႇလႆႈၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းၵႂႃႇၸဵပ်းၽႃႇတိၼ်လႄႈသင် ၸဵပ်းတီႈၵူၼ်ႈလႄႈသင်ၼႆႉ မၼ်းပေႃးၶႂ်ႈလုၵ်ႉၶႂ်ႈလႅၼ်ႈၵမ်းလဵဝ်ဢႃႈ။ ပေႃးမၼ်းပဵၼ်မႃးၼႆ ႁဝ်းၶႂ်ႈယုၵ်ႉ ႁဝ်းၶႂ်ႈၼိုင် ႁဝ်းၶႂ်ႈၶိုၼ်ႈပႅတ်ႈ။ ဢၼ်ၼၼ်ႉ ပွင်ႇဝႃႈ တြႃးၼႆႉ မၼ်းမႃးဝႆးယဝ်ႉသေၼၼ်ႉ မၼ်းတၼ်းထိုင်ၸႂ်သေတႃႉၼႆၵေႃႈ မၼ်းတိုၵ်ႉမီးတီႈတူဝ်။ တြႃးၼႆႉ မၼ်းပျႃးၼႄတီႈတူဝ်။ ပေႃးပဵၼ်ၼၼ်ၼႆ မၢင်ပွၵ်ႈႁဝ်းၵႆႉမီးၼႃႇ လူမ်းၶႃၶိုၼ်ႈဝႃႈ လူမ်းၼူၶိုၼ်ႈဝႃႈ ၸိူင်ႉၼႆ မိူဝ်ႈၸဝ်ႈႁဝ်းတိုၵ်ႉလဵၵ်ႉၵေႃႈ ယၢမ်ႈပဵၼ်။ ပေႃးၵတ်းမႃးၼႆၼႆႉ ၶိုၼ်ႈၼႆႉ တီႈၵႃႈၶႃၼႆႉ မၼ်းတေပဵၼ်မႃယၢမ်ႈၵၢပ်ႈဝႆႉ ႁဝ်းၵေႃႈဢမ်ႇႁူႉ လိုမ်းဢဝ် မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼႆႉ ဢမ်ႇႁူႉၼႃႇ လိုမ်းဢဝ်။ ပေႃးၾူၼ်တေတူၵ်း လႅတ်ႇတေဢွၵ်ႇ ၸိူင်ႉၼႆၼႆႉ ၶိုၼ်ႈဢႃႈၶႃႈ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼၼ်ႉ။ ပေႃးပဵၼ်ၼၼ်မႃးၼႆၼႆႉ မၢင်ပွၵ်ႈၵေႃႈ ဢမ်ႇၸၢင်ႈယၢင်ႈ လႆႈဢဝ်မုင်ႈတိၼ်သႂ်ႇပၼ်ၼႃႈၼႃႈ လႆႈဢဝ်ၽႃႈႁူမ်ႇပၼ်ၼႆ ၸင်ႇတေၵႂႃႇလႆႈ။ ဢၼ်ၼႆႉၵေႃႈ မိူၼ်ၼၼ်ၼႃႇ ၵႂႃႇၵူၼ်းႁဝ်းၼိုင်ႈၵေႃႉၵေႃႉၼႆႉ မၼ်းတေပဵၼ်ယူႇ။ မၢင်ပွၵ်ႈ မၼ်းၶိုၼ်ႈတီႈၽႃႇတိၼ်လႄႈသင် ၶိုၼ်ႈတီႈၵူၼ်ႈၶိတ်ႇလႄႈသင် ၸဵပ်းယူႇတီႈၵူၼ်ႈ ၸဵပ်းယူႇတီႈငဝ်ႈၶႃၼၼ်ႉလႄႈသင် ၸဵပ်းယူႇတီႈၽႃႇတိၼ်ၼၼ်ႉလႄႈသင်ၼႆ တြႃးၼႆႉ မၼ်းမႃးတီႈရုပ်ႈဢဝ်ၼႃႇ။ တၼ်းထိုင်ၸႂ်ၼႆႉၵေႃႈ ဢဝ်တီႈရုပ်ႈလႆႈၼင်ႇၵဝ်ႇ၊ ပေႃးဢဝ်တီႈရုပ်ႈလႄႈ ၸႂ်လႄႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမႃးၸူးတီႈၼၼ်ႈၼႃႇ။ ၵူၺ်းၵႃႈ ရုပ်ႈမၼ်းတေႁႅင်းလိူဝ်။ ပွင်ႇဝႃႈ မၼ်းၸဵပ်းမႃးတီႈၶႃၵေႃႈ ဢမ်ႇၸႂ်ႈၶႃၵဝ် ဢၼတ်ႉတ၊ ၶႃၶိုၼ်ႈ ၶႃဢမ်ႇမီး ဢၼတ်ႉတ၊ ၶႃၸဵပ်း ၶႃဢမ်ႇမီး ဢၼတ်ႉတ၊ ၶႃၵႅၼ်ႇ ၶႃဢမ်ႇမီး ဢၼတ်ႉတ၊ ၶႃသႅပ်ႇ ၶႃႁွၼ်ႉ ၶႃမႆႈ ၶႃၵတ်း ၶႃၼႆႉ မၼ်းဢမ်ႇမီး ဢၼတ်ႉတ ၼႆ တီႈၵူၺ်းၼင်ႇၵဝ်ႇ။ ၼၼ်ႉၼႃႇ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတ ၼႆႉ။ ပွင်ႇဝႃႈ ၵပ်းၵၢႆႇလူၺ်ႈလွင်ႈရုပ်ႈၵၼ်မႃးၼၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႃႇ ႁွင်ႉဝႃႈပဵၼ်ရုပ်ႈ ရုပ်ႈထၢတ်ႈ။ ပွင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတ။ ၽြႃးပဵၼ်ၸဝ်ႈ ႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ၼႂ်းတွၼ်ႈရုပ်ႈၼၼ်ႉၼႆႉၵေႃႈ ၸဝ်ႈၵေႃးရၺ်ႇၺၼႆႉ ၼႆႉၸင်ႇတူၵ်းပဵၼ်ရႁၼ်းတႃႇၵၼ်တီႈၼၼ်ႈ။ သေႃးတႃႇပၼ်ႇၼႆႉ ပဵၼ်ဢဝ်လူး၊ သေႃးတႃႇပၼ်ႇတိမၵ်ႉ သေႃးတႃႇပၼ်ႇတိၽူဝ်ႇၼႆႉ လႆႈဢဝ်ၼႃႇ။ ၵေႃႈၼႆ သမ်ႉၶိုၼ်းသိုပ်ႇပဵၼ် သတၵႃႇမိမၵ်ႉ သတၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ရႁၼ်းတႃႇၵႂႃႇၵမ်းလဵဝ် ၶိုၼ်ႈၵမ်းလဵဝ်ၵၼ်သၢမ်မၵ်ႉ ပေႃးထိုင်တီႈပဵၼ်ရႁၼ်းတႃႇၵႂႃႇ။ ၸဝ်ႈဢၼ်ထတ်းလွင်းမႃး ဢၼ်တိုၵ်ႉပဵၼ်ၵႅမ်ပဵၼ်လွင်းၼၼ်ႉၼႆႉၵေႃႈ ႁွင်ႉဝႃႈၸဝ်ႈဝပ္ပၼၼ်ႉၼႆႉၵေႃႈ မၼ်းၵေႃႈတူၵ်းပဵၼ်သေႃးတႃႇပၢၼ်ႇ။ ၸဝ်ႈၽတ်ႉတိယၵေႃႈ တိုၵ်ႉပဵၼ်လွင်းသေႃးတႃႇပၢၼ်ႇယူႇ၊ ၸဝ်ႈမႁႃႇၼၢမ်ႇၵေႃႈ ပဵၼ်ၵႅမ်လွင်းသေႃးတႃႇပၢၼ်ႇယူႇ၊ ၸဝ်ႈသတ်ႉၸိၵေႃႈ ယင်းတိုၵ်ႉလွင်းဢၼ်ၸဝ်ႈမႁႃႇၼၢမ်ႇယူႇ။ ပေႃးပဵၼ်ဢၼ်ၽြႃးပဵၼ်ၸဝ်ႈၵေႃႈ ႁေႃးတႄႉ ႁေႃးတင်းႁႃႈဢၼ်ၼင်ႇၵဝ်ႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဢၼ်သၺ်ႇၺႃႇ တီႈမၼ်းၵႂႃႇတွင်းဝႆႉ ၸဵပ်းလႆႈတီႈၼိုင်ႈတီႈၼိုင်ႈၼၼ်ႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ၊ လွင်ႈတၢင်းသၽႃႇဝ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄသၼ်ႇ တီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉၵေႃႈ ပဵၼ်ဢၼတ်ႉတ ဢမ်ႇပၼ်လႆႈ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဝႃႈၵပ်းၵၢႆႇဝႆႉယဝ်ႉၼႃႇ၊ ၶမ်ႈၶိုၼ်းဝၼ်းထူၼ်ႈႁူၵ်း မိူဝ်ႈၼႆႉ ၼႆႉၵေႃႈ မၼ်းပဵၼ်ပိူင်ဢၼ်ႁဝ်းထုၵ်ႇလီႁေႃး ပၢင်တြႃး ပွၵ်ႈၵမ်းလႂ်ၵမ်းလႂ်ၼႆႉၵေႃႈ ႁဝ်းၵေႃႈတေလႆႈႁေႃး ႁႂ်ႈႁဝ်းပေႃးလႆႈထွမ်ႇလႆႈငိၼ်း။ ဢၼ်ႁဝ်းပႆႇယၢမ်ႈႁူႉယၢမ်ႈငိၼ်း ပႆႇယၢမ်ႈၵျၢင်ႉတိုဝ်းၵမ်ၼၼ်ႉ ဢၼတ်ႉတၼႆႉ သမ်ႉလုၵ်ႉတီႈလႂ်မႃး ဢၼ်ဝႃႈၼၼ်ႉ။ ၸႃႇသုမႃးႁဝ်းသမ်ႉပဵၼ်ၽႂ်ၼၼ်ႉၼႃႇ။ ၸႃႇသုမႃးၵေႃႈ ပဵၼ်ပေႃႈဝုၼ်းထီး ဝိၸိတထမ်ႇမ။ ၵမ်းၼႆႉ ၸႃႇသုမႃး ပေႃႈဝုၼ်းထီး ဝိၸိတထမ်ႇမ လူးသမ်ႉပဵၼ်ၽႂ်ၼႆႉ ပဵၼ်ၸဝ်ႈၵေႃးရၺ်ႇၺ။ မၼ်းၸဝ်ႈဢဝ်ပိူင်ၸဝ်ႈၵေႃးရၺ်ႇၺၼႆႉ မႃးႁဵတ်းၵျၢင်ႉတိုဝ်းၵမ်တြႃး ၸင်ႇတေလႆႈ။ ပေႃးဢဝ်သြႃႇ ဢၼ်သုတ်းသုတ်းၵေႃႈ ပဵၼ်ၽြႃးႁဝ်းၼၼ်ႉၼႃႇၼေႃႈ။ ၵူၺ်းၵႃႈ ဢဝ်ပိူင်ဢၼ်တီႈၽြႃးပဵၼ်ၸဝ်ႈႁေႃးပၼ် ပၼ်ၸဝ်ႈဝႃႈ ၵေႇႁၸဝ်ႈလႄႈ ၸဝ်ႈၵေႃးရၺ်ႇၺၼႆႉ တူၵ်းပဵၼ်ရႁၢၼ်းတႃႇၵွၼ်ႇၼႆလႄႈ မၼ်းၸဝ်ႈၵေႃႈ ဢဝ်ပိူင်ၼၼ်ႉၼႃႇ ဢဝ်မႃးၵျၢင်ႉတိုဝ်းၵမ် ၵေႃႈသမ်ႉလႆႈတႄႉ ပဵၼ်တႄႉ ထိုင်တႄႉလႄႈ ဢဝ်မႃးသင်ႇသွၼ်ႁဝ်း တေႃႇထိုင်မိူဝ်ႈလဵဝ်ၼႆႉ။ ႁဝ်းၵေႃႈသမ်ႉၸွမ်းပၵ်းပိူင်ဢၼ်ၼႆႉၼႆလႄႈ ႁဝ်းၵေႃႈႁဵတ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈ ၸဝ်ႈၽူႈထဵဝ်ၼႆႉ မၼ်းပဵၼ်တႆးၸႅတ်ႈၸႅတ်ႈၼႃႇ ဝႃႈတႄႉတႄႉၵေႃႈ မၼ်းပႆႇႁၼ် ဢၼ်တႃႇတေႁတ်းႁေႃး လွင်ႈတၢင်းဢၼတ်ႉတ တႄႉတႄႉ ႁတ်းႁတ်းႁၼ်ႁၼ်ၼႆႉ မၼ်းမီးၽႂ်လူး လိူဝ်သေၸဝ်ႈၽူႈထဵဝ်ၼႆႉ ပေႃးပဵၼ်တႆးၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈယွမ်းယၢင်ႈၸွမ်းသဵၼ်ႈတၢင်း ၵေႃႉပဵၼ်သြႃႇသုမႃးႁဝ်း တီႈဝႃႈၶိုတ်းတႄႉ ဢမ်ႇၶိုတ်းသေဢိတ်းၼႃႇ။ တီႈလဵပ်ႈတိၼ်ဢိတ်းၼိုင်ႈၵေႃႈ ႁဝ်းဢမ်ႇၶိုတ်း တေႃႇတႄႉ မေႃႁူႉမေႃႁၼ် ဢိတ်းဢိတ်းဢွၼ်ႇဢီႈၼိုင်ႈလႄႈ ဢဝ်မႃးသင်ႇသွၼ်ပၼ်ႁဝ်းၵူၺ်းၼင်ႇၵဝ်ႇ။ ၸၢင်ႈတႅၵ်ႈလႆႈၼင်ႇၵဝ်ႇ သြႃႇသုမႃးႁဝ်းၼႆႉ မၼ်းယူႇၼႂ်းၸိၵ်းၼႂ်းၸွမ်ၼႂ်းႁူဝ်ႁဝ်းၼၼ်ႉၼႃႇ။ ႁဝ်းဝႆႈၽြႃးတြႃးသင်ႇၶႃႇ ဢဝ်ဝႆႈၶုၵ်းၸႂ်လႆႈ မၼ်းၸဝ်ႈႁူႉၶိင်ႇဢႃႈ။ မၢင်ပွၵ်ႈ ဢၼ်ႁဝ်း ဢွၼ်ၵၼ်ၵၼ်ႇတေႃးဢရိယႃႇၼၼ်ႉၼႆၵေႃႈ ဢရိယႃႇပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵၢတ်ႇၼၼ်ႉလႄႈသင် ဢဝ်ၵေႃႉပဵၼ်သြႃႇသုမႃး ပေႃႈဢုၼ်ႇတီႇ ဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ် ၵူႈၸဝ်ႈၸၼ်ႉ ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆးၼၼ်ႉၼႆၵေႃႈ ပူၼ်ႉၶုၼ်ၶုၵ်းၸႂ်လႆႈ သြႃႇသုမႃးႁဝ်းၼၼ်ႉ။ ပေႃးဢမ်ႇမီးမၼ်းၸဝ်ႈၵေႃႈ ႁဝ်းၵေႃႈဢမ်ႇလႆႈထူပ်းလႆႈႁၼ်လႆႈၺႃး တြႃးၼႆႉ ႁဝ်းၵေႃႈတေဢမ်ႇလႆႈႁူႉလႆႈငိၼ်းၼႃႇ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းႁူႉပိူင်ဝႃႈ ဢၼတ်ႉတ ဝႃႈၼႆ ႁဵတ်းသင်သမ်ႉပဵၼ်ဢၼတ်ႉတ၊ သမ်ႉလုၵ်ႉတီႈလႂ်မႃး၊ ၽႂ်သမ်ႉႁႃမႃး၊ မၼ်းသမ်ႉမီးမိူဝ်ႈလႂ်၊ သမ်ႉႁေႃးဝႆႉမိူဝ်ႈလႂ်၊ သမ်ႉပဵၼ်ပိူင်ၽႂ်၊ ဢၼ်ၼႆႉ ႁဝ်းၵေႃႈတေႁူႉဢဝ်လူးၵမ်းၼႆႉ။ တႄႇဝႃႈ မၼ်းပဵၼ်ပိူင်ၽြႃးႁဝ်းၼၼ်ႉၼႃႇ။ သမ်ႉဝႃႈ ဢမ်ႇၸႂ်ႈႁေႃးဝၼ်းလဵဝ်ဢႃႈ၊ ဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃးထတ်းၵၼ်ပဵၼ် 5 ဝၼ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်တြႃးပရမတ်ႉထသဵတ်ႈၸႃႇ၊ ပေႃးပဵၼ်မဵဝ်းသဵၼ်ႈတၢင်းၼႆၵေႃႈ ၵႂႃႇသိုဝ်ႈသိုဝ်ႈၼႆႉ လူဝ်ႇၵူတ်ႉ လူဝ်ႇဝဵင်းၼႆႉ။ ပေႃးႁဝ်းၽႃႇမႆႉဝေႇတၼႃႇၼၼ်ႉၼႃႇ မိူၼ်ၼင်ႇၶုၼ်သၢင်ႇသီႈဢႃႈ၊ မၼ်းတိုၼ်းၵူဝ်ၸဵပ်းၵူဝ်သႅပ်ႇ ၵူဝ်ၵၢင်ႇ ဢၼ်တေမႃးတိူဝ်ႉသႂ်ႇမၼ်း၊ ပေႃးၶဝ်ႈၵႂႃႇၵေႃႈ လူဝ်ႇၵႂႃႇၶူပ်းၵူႇၽၢၼ်းတၢႆပႅတ်ႈၼႆႉ။ ဢၼတ်ႉတၵေႃႈ မၼ်းပဵၼ်လၢႆးၼၼ်ႉၼင်ႇၵဝ်ႇ ႁႂ်ႈသိုဝ်ႈသိုဝ်ႈ ၵႂႃႇသိုဝ်ႈသိုဝ်ႈ ဢမ်ႇလူဝ်ႇၵူတ်ႉ ဢမ်ႇလူဝ်ႇလဵဝ်ႉဢႃႈမႃး၊ မၼ်းၸင်ႇတေၸဵဝ်းထိုင်ဝႆႉ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ။ ၵေႃႉလႂ်ၵေႃႈ ၶိုတ်းၵၢပ်ႈၶိုတ်းပၢၼ်၊ ၵေႃႉလႂ်မီးတၢင်းႁူႉတၢင်းမေႃ ဢႃႇယုၵေႃႉလႂ်ၵေႃႈ ၼမ်ၼေႃႈ၊ ပေႃးတေဝႃႈ ၵူင်ႉၵႂႃႇၵူင်ႉမႃး ဢမ်ႇႁူႉ။ ပေႃးဢမ်ႇဝႃႈသိုဝ်ႈသိုဝ်ႈၼႆ ပေႃးဢမ်ႇဝႃႈၼဵတ်းၼဵတ်း ဢမ်ႇဝႃႈၸပ်းၸပ်းၼႆ မၼ်းဢမ်ႇႁူႉ။ ပေႃးႁႃၵေႃႈ လူဝ်ႇႁႃဢၼ်ၸႅတ်ႈၸႅတ်ႈၵမ်းလဵဝ်၊ ယႃႇပေၵႂႃႇယွင်ႇဢၼ်မျၢတ်ႈ ဢၼ်ႁဝ်းဝႃႈမႃးမိူဝ်ႈဝႃးၼၼ်ႉၼႃႇၼေႃႈ။ လူဝ်ႇႁႃဢၼ်ၸႅတ်ႈဢႃႈၼႃႇ။ ၵူၺ်းၵႃႈ မၼ်းၵေႃႈပိၼ်ႇသွင်ဢၼ် သွင်ၽႃႇသႃႇဝႆႉၼေႃႈ။ ၵေႃႈ ၸၢင်ႈႁဵတ်းႁိုဝ်လူး ပေႃးဝႃႈတြႃး ဢၼ်ႁဝ်းယၢမ်ႈႁေႃးမႃးတႄႉၵေႃႈ ဢၼ်ပိၼ်ႇၼၼ်ႉ ပဵၼ်မီးတိူဝ်ႉၼၼ်ႉၼႃႇ။ ပေႃးပဵၼ်တႆးဝႃႈ ပဵၼ်ၶိုၼ်ဝႃႈ ပဵၼ်လိုဝ်ႉဝႃႈ ပဵၼ်ၵႂၢမ်းမိူင်းၵႂၢမ်းထႆးတႄႉၵေႃႈ ႁဝ်းႁေႃးဝႆႉယူႇ။ ၵူၺ်းၵႃႈ ဢၼ်တီႈပိၼ်ႇၽႃႇသႃႇမၢၼ်ႈတႄႉၵေႃႈ ႁဝ်းဢမ်ႇပႆႇလႆႈမီးၼၼ်ႉၼႃႇ။ ႁဝ်းၵေႃႈလိူၵ်ႈတူၺ်း တႄႇပေႃးမၼ်းပႆႇတဵမ်ထူၼ်ႈၵေႃႈ ႁဝ်းဢမ်ႇဢဝ်သႂ်ႇ၊ ပေႃးတဵမ်ထူၼ်ႈ ႁဝ်းၵေႃႈဢဝ်သႂ်ႇၼၼ်ႉၼႃႇ။ တႄႇပေႃးဢမ်ႇၸႂ်ႈၶၢဝ်းယၢမ်းမၼ်းၼႆၵေႃႈ ႁဝ်း ပေႃးဢမ်ႇမီးၵေႃႈ ႁဝ်းဢမ်ႇၸၢင်ႈႁေႃးပၼ်ၽႂ်ၼင်ႇၵဝ်ႇ။ တြႃးမၢၼ်ႈၼႆႉၵေႃႈ ပေႃးဢမ်ႇမီးတၵႃႇမၢၼ်ႈၶဝ်မႃးထွမ်ႇၵေႃႈ ႁေႃးၼႄပိူၼ်ႈၵေႃႈ ဢွၵ်ႇၼင်ႇၵဝ်ႇၼၼ်ႉၼႃႇ ၵူၼ်းပိၼ်ႇမၼ်းၵေႃႈ။ ၵွပ်ႈပိူဝ်ႈၼၼ် မၼ်းမီးတိုဝ်ႉတၢင်းၼၼ်ႉလႄႈ မၼ်းၸင်ႇလႆႈပဵၼ်မႃး။ ဢၼ်ၼႆႉ ပေႃးၶႂ်ႈထွမ်ႇတြႃးတႄႉၵေႃႈ လႆႈထွမ်ႇလီလီလူးၵမ်းၼႆႉ။ ပေႃးႁဝ်းဢမ်ႇႁူႉဢမ်ႇပွင်ႇၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵူၼ်းႁေႃးမၼ်းၵေႃႈပဵၼ်တႆး ၵႂၢမ်းတႆးၵေႃႈ ႁေႃးယဝ်ႉၵေႃႈ ႁဝ်းသမ်ႉပဵၼ်တႆးထွမ်ႇႁူႉယူႇ ႁဝ်းဢမ်ႇပွင်ႇၵေႃႈ ႁဝ်းဢမ်ႇၸၢင်ႈႁဵတ်းလႆႈ။ ၼႆႉၵေႃႈ ႁႂ်ႈႁဝ်းပေႃးၶဝ်ႈဢူၵ်းၶဝ်ႈၸႂ် ႁဝ်းႁဵတ်းၸိူင်ႉႁိုဝ် သၢင်ႈၸိူင်ႉႁိုဝ် တိုဝ်းၸိူင်ႉႁိုဝ် ၵမ်ၸိူင်ႉႁိုဝ်ၼႆၵေႃႈ ႁႂ်ႈႁဝ်းပေႃးၶဝ်ႈဢူၵ်းၶဝ်ႈၸႂ် သႂ်ႇဢူၵ်းသႂ်ႇၸႂ်ဝႆႉ လီလီငၢမ်းငၢမ်း ၵွပ်ႈပိူဝ်ႈ ၼမ်ႉထမ်းၵႂၢမ်းသွၼ်ၼႆႉ မၼ်းမီးၵႃႈၶၼ်ၼႃႇ ပေႃးႁဝ်းဢဝ်မေႃၸႂ်ႉၼႆႉ ၵၢၼ်တႃႇတေႁႃလႆႈထူပ်းလႆႈၺႃး ၵူၼ်းတႃႇတေမႃးသပ်းလႅင်းၼႄႁဝ်းလႄႈသင် တႃႇႁဝ်းတေၺႃးသြႃႇသုမႃးလီ တႃႇတေဝႆႉၸႂ်လီလီငၢမ်းငၢမ်းလႄႈ မႃးႁေႃးသင်ႇသွၼ်ပၼ်ႁဝ်း ဢၼ်ဝႃႈၼၼ်ႉ မၼ်းႁႃယၢပ်ႇၼႃႇ။ ဢမ်ႇၸႂ်ႈဝႃႈ ႁဝ်းယွင်ႈတူဝ်ႁင်းၵူၺ်းၼင်ႇၵဝ်ႇ ၵွပ်ႈပိူဝ်ႈႁဝ်းႁႃမႃးယဝ်ႉဢႃႈ။ တင်ႈတႄႇမိူဝ်ႈလဵၵ်ႉလဵၵ်ႉဢႃႈ ဢႃႇယု 7 ၶူပ်ႇ 8 ၶူပ်ႇ ႁဝ်းၵေႃႈႁႃမႃးဢႃႈ သြႃႇသုမႃးၼႆႉ မႃးၺႃးဢဝ်မိူဝ်ႈၸမ်ပေႃး 30 ဢႃႈၼႃႇ။ ပေႃးၶႂ်ႈတူၵ်းလႃႈတူၵ်းတူၼ်းၼေႃႈ ပေႃးဝႃႈတႄႉ ၶႂ်ႈၺႃးမိူဝ်ႈမွၵ်ႈ 7 ၶူပ်ႇ 10 ၶူပ်ႇၼႆႉလီဢႃႈၼေႃႈ။ ၵူၺ်းၵႃႈ သင်ၵေႃႈယဝ်ႉ ယႃႇႁဝ်းဢမ်ႇပႆႇၽၢၼ်ႇၼႂ်းလူၵ်ႈလေႃးၵမႃးၼႆၵေႃႈ မၼ်းလႆႈၼင်ႇၵဝ်ႇၼေႃႈ၊ ၵေႃႈလူဝ်ႇလႆႈၽၢၼ်ႇမႃးၼၼ်ႉၼႃႇ။ ပေႃးဢမ်ႇၽၢၼ်ႇမႃးၵေႃႈ မၼ်းဢိမ်ႇလူး ၵမ်းဢမ်ႇသၢင်ႇထုၵ်ႇမႃး ၵွႆယွၼ်ႉမၼ်းဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းၽၢၼ်ႇၼႂ်းလေႃးၵမႃးမူတ်းယဝ်ႉ လွင်ႈလုၵ်ႈလွင်ႈလၢင်း လွင်ႈသင် လွင်ႈတႄႇၼႃႈႁေႃတေႃႇႁိူၼ်းမႃးၼႆႉ လွင်ႈႁဵတ်းလွင်ႈသၢင်ႈ လွင်ႈယႂ်ႇဝၢၼ်ႈယႂ်ႇမိူင်းမႃးၼႆႉ ႁဝ်းၵေႃႈၽၢၼ်ႇမႃးၸႂ်ႉ မၼ်းဢိမ်ႇၼႃႇ တိုၵ်ႉ မၼ်းဢိမ်ႇၼႃႇ ၸႂ်တိုၵ်ႉၼင်ႇၵဝ်ႇ။ မၼ်းၸင်ႇတေမေႃပွႆႇၽႃႈဝၢင်းလႆႈ ပေႃးမၼ်းၵုမ်ႇၵႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၸွင်းၼႆႉ လႆႈဢဝ်ၼႃႇ ပေႃးပဵၼ်ၼၼ်ၼေႃႈ ပေႃးႁဝ်းဢမ်ႇယၢမ်ႈ မၢင်ပွၵ်ႈမၼ်းၵႆႉပဵၼ်ၸိူင်ႉၼၼ်ၼေႃႈ ၵေႃႉၸဝ်ႈမၼ်းၵႆႉလူႉယွၼ်ႉၸိူင်ႉၼၼ်ၼႃႇ ၵူၼ်းၸဝ်ႈၼႆႉ ၵႆႉလူႉယွၼ်ႉၼၢင်းယိင်း ၵႆႉလူႉယွၼ်ႉငိုၼ်းၶမ်းဝႃႈ ပေႃးမီးငိုၼ်းၶမ်းၼမ်ၵေႃႈ ၼၢင်းယိင်းၵေႃႈၼမ်ၼႃႇ။ မၼ်းၵႆႉလူႉဢႃႈ မၼ်းပဵၼ်ၵူႈၵၼ်ဝႃႈၼၼ် ၵႂၢမ်းထႆးႁွင်ႉဝႃႈ သတီႇသတၢင်ႇဝႃႈ ၽူႈယိင်းလႄႈငိုၼ်းၶမ်းဝႃႈ ပေႃးမၼ်းမီးငိုၼ်းၶမ်းၼမ် မၼ်းၸၢင်ႈပၼ်ၽႂ်ဢဝ်လူး။ ပေႃးဢမ်ႇႁူႉထမ်း ဢမ်ႇႁူႉတြႃးၼေႃႈ၊ ပေႃးႁူႉထမ်းႁူႉတြႃးၼႆႉ မၼ်းၶႂ်ႈလႆႈ မၼ်းဢိမ်ႇမၼ်းဝိူဝ်ႇၼႃႇႁဝ်းလူး၊ မၼ်းတေယူႇလီတူၺ်းဢိတ်းၼႃႇ၊ ပေႃးမႃးဝူၼ်ႉထတ်းသၢင်တူၺ်း မၼ်းပဵၼ်တုၵ်ႉၶလွၼ်ႉလွၼ်ႉၼႆႉ ဢမ်ႇမီးဢၵျူဝ်းသင်။ ၶႂ်ႈတႃႇတူၵ်းလႃႈတူၵ်းလုၼ်းၵႂႃႇ ႁဝ်းမႃးထူပ်းၺႃး ပေႃးဝုၼ်ႇၵေႃႈ ဢႃႇယုၵေႃႈၸမ် 30 ယဝ်ႉလူး။ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈႁဝ်းဝႆႉၵႃႈဝႆႉၶၼ် ႁဝ်းထွမ်ႇၶဝ်ႈၸႂ်လီလီ တြႃးတႄႉၵေႃႈ မၼ်းဢမ်ႇၸႂ်ႈလူဝ်ႇဢဝ်သဵင်ႈသဵင်ႈ ဢဝ်ၼမ်ၼမ်၊ ပေႃးမၼ်းယၢပ်ႇၼႆ ဢိတ်းၵေႃႈယၢပ်ႇဢႃႈ။ ဢၼ်လႂ်ပေႃးႁဝ်းဝႃႈယဝ်ႉၼႆ ႁႂ်ႈႁဝ်းထွမ်ႇၶဝ်ႈၸႂ်လီလီၼၼ်ႉၼႃႇ။ ပေႃးဢမ်ႇၸဵပ်းၵေႃႈ ၼင်ႇႁိုဝ်မၼ်းတေၸဵပ်း ႁဵတ်းႁႂ်ႈၸဵပ်းၵိူတ်ႇၼၼ်ႉၼႃႇ ႁဵတ်းႁႂ်ႈတုၵ်ႉၶၵိူတ်ႇၼၼ်ႉၼႃႇ ဝႆးလိူဝ်ပိူၼ်ႈၼႃႇ။ ပေႃးႁဝ်းယင်းပႆႇၽၢၼ်ႇလႆႈ ႁဝ်းယင်းပႆႇၶၢမ်ႇလႆႈ ႁဝ်းယင်းတိုၵ်ႉလူႉယူႇၼႆတႄႉၵေႃႈ ပွင်ႇဝႃႈ ႁဝ်းယင်းပႆႇၽွမ်ႉတိူဝ်ႉၼႃႇ။ ယဝ်ႉၵေႃႈ ပိူဝ်ႈၼၼ် ပေႃးႁဝ်းႁဵတ်းမၢၼ်ႇမၢၼ်ႇ ဝၼ်းလႂ်သီႇပွၵ်ႈ ပွၵ်ႈလႂ် 2 ၼႃႇရီႇ 2 ၸူဝ်ႈမူင်းၼႆၼႆႉ ပိူၼ်ႈလုၵ်ႉၵေႃႈ ႁဝ်းဢမ်ႇလုၵ်ႉၼႆတႄႉၵေႃႈ ဢမ်ႇႁိုင်ၼၢၼ်းမႃး မၼ်းတေတဵမ်မႃးလွႆးလွႆးၼင်ႇၵဝ်ႇသေ ၼမ်ႉၼႆႉ မၼ်းၵွႆႈၵွႆႈယၢပ်ႇ ပွၵ်ႈမိၵ်း ပွၵ်ႈမိၵ်း ပွၵ်ႈမိၵ်းၵေႃႈ တဵမ်ၼင်ႇၵဝ်ႇ။ ပေႃးမၼ်းယွတ်ႇလႃးလႃးတႄႉၵေႃႈ တဵမ်ၼေႃႈ။ ပေႃးၺႃးမေႃႈၵူၼ်ႈပွင်ႇၼႆႉၵေႃႈ ဢမ်ႇၸၢင်ႈဝႃႈမၼ်းၼႃႇ။ ပေႃးသႂ်ႇတၢင်းၼိူဝ် ဢမ်ႇပွင်ႇတၢင်းတႂ်ႈၼႃႇ၊ သႂ်ႇၼမ်ၵိူၼ်ႇၼႃႇ ဢမ်ႇပွင်ႇတိၵ်းတိၵ်းၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉၼၼ်။ ပေႃးၺႃးမေႃႈလီၼႆႉ ႁႂ်ႈမႃးငူပ်ႉဝႆႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႃႇ။ ပိူၼ်ႈဝႃႈသင်ၵေႃႈ ဢမ်ႇႁူႉ၊ ပိူၼ်ႈဝႃႈသင်ၵေႃႈ ဢမ်ႇထွမ်ႇ၊ ပိူၼ်ႈဝႃႈသင်ၵေႃႈ ဢမ်ႇဢဝ်ၼႆၵေႃႈ သမ်ႉၸၢင်ႈမီးၼင်ႇၵဝ်ႇၼႆႉ။ ၵူၼ်းၼႆႉၵေႃႈ ယိင်ႈဝႃႈယိင်ႈႁဵတ်းဢႃႈ၊ မၢင်ပွၵ်ႈဝႃႈ ပေႃးဢမ်ႇပေႉဝႃႈ ၵူၼ်းမဵဝ်းၼၼ်ႉၵေႃႈမီးဢႃႈ။ မေႃႈတႄႉ မၼ်းလီယူႇသႄႉ ၵူၺ်းၵႃႈ မၼ်းငူပ်ႉဝႆႉဢႃႈ၊ မၼ်းဢမ်ႇယွမ်းထွမ်ႇပိူၼ်ႈ၊ မၼ်းဢမ်ႇယွမ်းဢဝ် တီႈၼႆႈၵေႃႈမီး။ ၵေႃႈၼႆ မေႃႈမၢင်မဵဝ်းၼႆႉ သမ်ႉတဵမ်ၼႃႇ။ မေႃႈလီတႄႉလီယူႇ ၵူၺ်းၵႃႈ ၼမ်ႉမၼ်းတဵမ်ၵႂႃႇမၼ်းမူတ်းၼႃႇ။ သႂ်ႇၵိူဝ်ၵေႃႈ မၼ်းဢမ်ႇၶဝ်ႈဢႃႈ၊ ၼမ်ႉမၼ်းတဵမ်မႃးလူင်း၊ ဢၼ်ၵဝ်ႇမၼ်းဢမ်ႇယွမ်းဢဝ်ဢွၵ်ႇၼၼ်ႉၼႃႇ၊ ဢၼ်မႂ်ႇၵေႃႈ မၼ်းဢမ်ႇၸၢင်ႈၶဝ်ႈဢႃႈ။ ၵူၺ်းၵႃႈ မေႃႈမၢင်မဵဝ်းၼႆႉ လီယူႇ၊ ၵူၺ်းၵႃႈ ႁိုင်မႃး ယွတ်ႇဢဝ်မိၵ်ႈၼိုင်ႈ မိၵ်ႈၼိုင်ႈ၊ ပေႃးမၼ်းလီလႄႈ မၼ်းယွတ်ႇယူႇၵေႃႈ ဝၼ်းၼိုင်ႈၵေႃႈဝၼ်းၼိုင်ႈဢႃႈ၊ လိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ပီၼိုင်ႈၵေႃႈပီၼိုင်ႈၵေႃႈ တဵမ်ၼင်ႇၵဝ်ႇ ၼမ်ႉၼၼ်ႉၵေႃႈ ပေႃးမၼ်းပဵၼ်မေႃႈလီ။ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မီးသီႇမေႃႈၼင်ႇၵဝ်ႇ။ လူဝ်ႇပဵၼ်မေႃႈလီ၊ ဢဝ်ဢိတ်းဢိတ်း ႁႂ်ႈၶဝ်ႈၸႂ်လီလီ၊ ယဝ်ႉၵေႃႈ လူဝ်ႇႁဵတ်းတႄႉတႄႉၼၼ်ႉ။ ပိူင်လူင်မၼ်းၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ႁဝ်းလူဝ်ႇႁဵတ်းတႄႉတႄႉၼၼ်ႉၼႃႇၼေႃႈ။ ဢထိထၢၼ်ႇၶွင်ႁဝ်းၼၼ်ႉ လဵဝ်မၼ်းလူႉၼႃႇ။ သင်ဝႃႈ ၽႂ်ၶႂ်ႈလႆႈ မၵ်ႉတြႃး ၽူဝ်ႇတြႃးတႄႉၼႆၵေႃႈ ႁဝ်းလူဝ်ႇဝူၼ်ႉတူၺ်းတူဝ်တူၺ်းၸႂ်ႁဝ်းလီလီၼၼ်ႉ။ ပေႃးႁဝ်းဢမ်ႇယွၼ်ႇယၢၼ်းတၢင်းၶတ်းၸႂ် ဢၼ်ႁဝ်းၼင်ႈ ႁဝ်းဢမ်ႇၽိုၼ်ႉ ႁဝ်းဢမ်ႇၶၢႆႉ ပဵၼ်ႁိုဝ်မႃးၵေႃႈယဝ်ႉ မိူၼ်ႁဝ်းၵႆႉဝႃႈ ဢၼ်ၵႃႈၶဝ်တေမႃးၽိုၵ်းမႂ်ႇၼႃႇ။ မၢင်ၵေႃႉၵူဝ်ၼႃႇ လူး ပေႃးမႃးၼင်ႈ 2 ၼႃႇရီႇၼႆႉ မၢင်ၵေႃႉႁမ်ႉဝႃႈ ၽိုၼ်ႉဝႃႈၼႆ ၽိုၼ်ႉလႆႈဝႃႈ ၵူဝ်ပႅတ်ႈဢႃႈ။ ၵေႃႈသမ်ႉဝႃႈ ပဵၼ်ၽိုၼ်ႉၵေႃႈၽိုၼ်ႉလႆႈၵူၺ်း ၵူၺ်းၵႃႈ ယႃႇပေလုၵ်ႉတီႈၵဝ်ႇ ပေႃးလုၵ်ႉၼႆဢမ်ႇလႆႈ ယူႇတီႈၵဝ်ႇၼၼ်ႉၼႃႇ ၶႂ်ႈၽိုၼ်ႉၵေႃႈ ၽိုၼ်ႉလွႆးလွႆး ဢမ်ႇၸႂ်ႈဝႃႈပၼ်ႁႅင်းၽိုၼ်ႉၼင်ႇၵဝ်ႇၼႃႇ ၸိူင်ႉတီႈမၼ်းယၢမ်ႈၼႃႇၼေႃႈ ၵေႃႈလႆႈၽိုၼ်ႉယူႇ မၼ်းၶၢမ်ႇလႆႈၵေႃႈ ၵူၺ်းၵႃႈ ႁဝ်းယႃႇပေလုၵ်ႉတီႈၵဝ်ႇၼၼ်ႉ ပေႃးႁဝ်းလုၵ်ႉမၼ်းယၢမ်ႈ မၼ်းတေပဵၼ်တူဝ်ယၢင်ႇပိူၼ်ႈ ႁိူဝ်ႉ ပိူၼ်ႈၵေႃႈလုၵ်ႉၵေႃႈလုၵ်ႉ ၵဝ်ၵေႃႈတေလုၵ်ႉၵေႃႈၼႆ မိူၼ်ဝူဝ်းၼၼ်ႉၼႃႇၼေႃႈ။ ပေႃးမၼ်းၵႂႃႇႁၼ်ၵေႃႉမၼ်းၵေႃႈ မၼ်းၶႂ်ႈၵိုတ်းယဝ်ႉ ၶႂ်ႈႁဵၼ်းၵၼ်ယဝ်ႉ ၶႂ်ႈယိူင်ႈၵၼ်ယဝ်ႉ။ တီႈလႂ် ပေႃးႁဝ်းၵႆႉၶႂ်ႈယဵဝ်ႈ ၶႂ်ႈၶဝ်ႈႁွင်ႈၼမ်ႉၼႃႇၼႆ မိူဝ်ႈႁဝ်းတေၼင်ႈၼႆ ႁဝ်းယႃႇပေၵိၼ်ၼေႃႈ ၼမ်ႉၼႆႉ ပေႃးဢူတ်း ပေႃးယိူၼ်ႉလႆႈၼႆ။ တွၼ်ႈၼၼ်ႉ ႁဝ်းၼင်ႈယူႇ တွၼ်ႈၼၼ်ႉ ၸဝ်ႈၶဝ်ၼင်ႈယူႇၼႆႉ ယင်းဢမ်ႇၸႂ်ႈလူဝ်ႇလႆႈလၢတ်ႈၵႂၢမ်း မိူၼ်ၶႃႈလူး မိူၼ်ၸဝ်ႈသြႃႇလူး။ မိူၼ်ၸဝ်ႈသြႃႇ ပေႃးမၼ်းၸမ်ပဵၼ်တႄႉတႄႉ ႁဝ်းဢမ်ႇၵိၼ်ၼေႃႈ ၼမ်ႉၼႆႉ။ ပေႃးၵိၼ်ၼႆ ႁဝ်းၶႂ်ႈၽၢႆႇပဝ်ႇတိၵ်းတိၵ်းၼႃႇ ႁဝ်းႁူႉၼႃႇ။ ပေႃးႁဝ်းၶႂ်ႈၽၢႆႇပဝ်ႇတိၵ်းတိၵ်း ႁဝ်းယႃႇပေၵိၼ်ၼႃႇ။ ပေႃးႁဝ်းတေမႃးၼင်ႈလႃႈၼႃႇ ပေႃးႁဝ်းတေမႃးၼင်ႈ ဢဝ်ၽၢႆႇပဝ်ႇဝႆႉ ႁဵတ်းႁႂ်ႈမၼ်းပဵၼ်ဢၵျၢင်ႉ။ ၵမ်းပေႃးယဝ်ႉ တိုၵ်ႉၼင်ႈယူႇ ႁဝ်းသမ်ႉၵႂႃႇလုၵ်ႉ ဢွၵ်ႇၵႂႃႇတီႈတႄႉ မၼ်းၶိုၵ်ႉဢဝ် ပိူၼ်ႈႁၼ်ႁဝ်းၵေႃႈ ပိူၼ်ႈတေၼႄႁဝ်း ပိူၼ်ႈတေဝႃႈႁဝ်း ႁဝ်းပဵၼ်တူဝ်ယၢင်ႇလီ ႁဝ်းသမ်ႉပဵၼ်ၵူၼ်းဢွၼ်ႁူဝ်ပိူၼ်ႈ ႁဝ်းသမ်ႉလုၵ်ႉၼႄပိူၼ်ႈၵေႃႈ ၵူႈယူႇ ဢၼ်ၶႂ်ႈၶဝ်ႈႁွင်ႈၼမ်ႉၼႆႉ ၵေႃႈႁႂ်ႈမၼ်းပဵၼ်ဢၵျၢင်ႉႁဝ်း ႁဝ်းဢမ်ႇၸႂ်ႈလႆႈဢုပ်ႇလႆႈလၢတ်ႈသင်ၼႆ တေၵိၼ်ဢီႈသင်ၼမ်ႉၼၼ်ႉ ၵေႃႈတေဝႃႈသိုဝ်ႈသိုဝ်ႈၼၼ်ႉ။ တွၼ်ႈၵူၼ်းႁေႃးမၼ်းယင်းဢမ်ႇၵိၼ်ၼႃႇ။ ဢၼ်ပူၼ်ႉမႃးယူႇလၢႆဝၼ်းယဝ်ႉၼႆႉ ၵႃႈႁႃမိူဝ်ႈၸဝ်ႉ ၶေႃးၸဵပ်းဢိတ်းၼိုင်ႈ ၵိၼ်ၵႂႃႇဢိတ်းၼိုင်ႈၼႆႉ မၢင်ပွၵ်ႈႁဝ်းတိုၵ်ႉႁေႃးတႃႉလႃႈ မႅင်းဝိၼ်ၶဝ်ႈ မၼ်းႁဝ်းဢမ်ႇလႆႈၵၢင်သုတ်းလူး မႅင်းဝိၼ်ၶဝ်ႈၼၼ်ႉၼႃႇ မၼ်းၵႅၼ်ႇၼႃႇ ၵမ်းၼႆႉ။ ၼၼ်ႉၼႃႇ ပေႃးႁဝ်းႁဵတ်းယၢမ်ႈၼႆႉၵေႃႈ မၼ်းပဵၼ် မၼ်းၵေႃႈဢမ်ႇလုၵ်ႉၵႂႃႇလႆႈၼၼ်ႉၼႃႇၵေႃႈ။ ပေႃးပဵၼ်ၼၼ် ပေႃးႁဝ်းၵႆႉလုၵ်ႉ ႁဝ်းလူဝ်ႇမႃးယူႇတၢင်းလင်ႁဝ်းဢႃႈ။ မၼ်းဢမ်ႇမီးၸဝ်ႈၸၢင်း ဝႃႇယႂ်ႇၵေႃႈ ဢမ်ႇမီး ၸဝ်ႈသၢင်ႇၶဝ်ယင်းဢမ်ႇလုၵ်ႉၼႆ ႁဝ်းပဵၼ်ၸဝ်ႈၸၢင်း ႁဝ်းဢမ်ႇလုၵ်ႉၼႆ လူဝ်ႇၵႂႃႇယူႇတၢင်းလင်ပုၼ်ႉ ၵမ်းၼႆႉ တွင်းဝႆႉတၢင်းၼႃႈၼႆႉ။ ပေႃးႁဝ်းၵႆႉလုၵ်ႉဢွၼ်တၢင်းပိူၼ်ႈ ထိုင်ၶိင်ႇၵေႃႈ ႁဝ်းလုၵ်ႉၼႆႉ လူဝ်ႇၵႂႃႇယူႇတၢင်းလင်တၵႃႇၶဝ်ပုၼ်ႉၼႆႉ တၵႃႇၶဝ်ယင်းဢမ်ႇလုၵ်ႉလူး ႁဵတ်းတႄႉ ပေႃးဝႃႈပဵၼ်ၸိူင်ႉၼၼ်တႄႉ တေဝႃႈၵမ်းလဵဝ် တေဢၢႆပိူၼ်ႈ။ ႁဝ်းသမ်ႉမီးဝႃႇဝႃႈ ပဵၼ်ၸဝ်ႈၸၢင်းဝႃႈ 5 ဝႃႇ 6 ဝႃႇ 7 ဝႃႇ 8 ဝႃႇ 9 ဝႃႇ သမ်ႉၵၢၼ်ႉၸဝ်ႈသၢင်ႇၶဝ် ဢၼ်တီႈယၢမ်ႈပႆႇလႆႈလၢႆဝႃႇ ပိူၼ်ႈတိုၵ်ႉမႃးဝူတ်ႈမႂ်ႇ ပိူၼ်ႈယၢမ်ႈႁတ်းလုၵ်ႉဢၼ်ၼၼ်ႉ။ ဢၼ်ၼႆႉႁႂ်ႈမၼ်း ယႃႇပေႁႂ်ႈမၼ်းမီးဢၵျၢင်ႉတူဝ်ၼႆႉ မၼ်းလီ တေဢၢႆပိူၼ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းႁွတ်ႈထိုင်မႃးယဝ်ႉၼႆၵေႃႈ ၵွပ်ႈပိူဝ်ႈၶၢဝ်းယၢမ်း တီႈဢၼ်ႁဝ်း ၼႂ်းၶမ်ႈၶိုၼ်းဝၼ်းထူၼ်ႈႁူၵ်းၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ၼႂ်းပိူင်တီႈဢၼ်ႁဝ်းႁဵတ်းမႃး ၵူႈပွၵ်ႈပွၵ်ႈ ပၢင်တြႃးၵူႈပွၵ်ႈပွၵ်ႈၼၼ်ႉၼႆႉၵေႃႈ ႁဝ်းၵေႃႈတေလႆႈႁေႃးၸွမ်းၼႆလႄႈ ၵွပ်ႈပိူဝ်ႈမၼ်းပဵၼ်ပိူင်ၸိူင်ႉၼၼ်ၼႆလႄႈ ႁဝ်းၵေႃႈတေလႆႈၵႆႉၵႆႉဢဝ်မႃးႁေႃး တီႈတီႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ဢွၼ်တၢင်းၼႆႉၵေႃႈ ႁဝ်းဝူၼ်ႉတူၺ်းလွင်ႈတူဝ် ထမ်းမီးၼႆၵေႃႈ ႁဝ်းပေႃးႁၼ် ထမ်းၸႂ်ၼႆၵေႃႈ ႁဝ်းပေႃးႁူႉ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ဝူၼ်ႉဝႃႈမၼ်းပဵၼ်ဢၼတ်ႉတ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။